မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ ဢွၵ်ႇၸႂ်ၵႆႉ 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 ၵေႃႈဝႃႈ ၸႂ်ထိုင် ပေႃႈမႄႈပီႈၼွင်ႉၶဝ် ဢၼ်ၶႃႈႁဝ်းလႆႈပိၼ်ႇၽႃႇသႃႇဝႆႉ လႆႈပဵၼ်ပပ်ႉလိၵ်ႈတႆးႁဝ်းၶႃႈဝႆႉ။ ၵူၺ်းၵႃႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉ ၵူၼ်းၵေႃႉၼိုင်ႈၼႃႇ လႆႈႁူႉၸၵ်းၵူၼ်းၵေႃႉၼိုင်ႈ။ ၵူၼ်းၵေႃႉၼႆႉ မၼ်းပဵၼ်ၵူၼ်းဢၼ်လီယုၵ်ႉယွင်ႈ လႄႈ လီႁၵ်ႉတႄႉတႄႉ။ ယဝ်ႉၵေႃႈ မၼ်းယၢမ်ႈၸွႆႈလိူဝ်တႆးႁဝ်း ၸဵတ်းပွၵ်ႈပႅတ်ႇပွၵ်ႈၼႃႇ ၸဵတ်းထိုင်ပႅတ်ႇပွၵ်ႈၶႃႈ။ ယိၼ်းၵူၼ်းလူင်မၢင်ၵေႃႉၵေႃႈဝႃႈ ပႅတ်ႇပွၵ်ႈ၊ ၵူၼ်းလူင်မၢင်ၵေႃႉၵေႃႈဝႃႈ ၸဵတ်းပွၵ်ႈ။ မၼ်းၸဝ်ႈယၢမ်ႈလႆႈၸွႆႈတႆးႁဝ်းၼႃႇ ၸဵတ်းထိုင်ပႅတ်ႇပွၵ်ႈၼႃႇ။ ၶႃႈၵေႃႈတင်ႈၸိုဝ်ႈဝႃႈ လၢႆးၵၢၼ်ပုၵ်းႁႅင်းၸႂ်တိုၼ်ႇ လၢႆးၵၢၼ်ပုၵ်းႁႅင်းၸႂ်တိုၼ်ႇၼႃႇ လၢႆးၵၢၼ်ပုၵ်းႁႅင်းၸႂ်တိုၼ်ႇ ဢၼ်ၼႆႉၼႃႇ လၢႆးၵၢၼ်ပုၵ်းႁႅင်းၸႂ်တိုၼ်ႇၶႃႈ လၢႆးၵၢၼ်ပုၵ်းႁႅင်းၸႂ်တိုၼ်ႇ လၢႆးၵၢၼ်ပုၵ်းႁႅင်းၸႂ်တိုၼ်ႇၶႃႈၼေႃႈ။ ၼႆႉၶႃႈ ၶႃႈႁဝ်းတင်ႈၸိုဝ်ႈဝႆႉ ထဵၼ်းၵူဝ်ႇၸိုဝ်ႈႁူၵ်းမႃးလီ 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 ထဵၼ်းၵူဝ်ႇၸိုဝ်ႈႁူၵ်းမႃးလီ။ မိူဝ်ႈၵမ်းဢွၼ်တၢင်း ၶႃႈၵေႃႈတင်ႈၸိူင်ႉၼႆ လၢႆးၵၢၼ်ပုၵ်းၸႂ်လုၵ်ႉတိုၼ်ႇ လၢႆးၵၢၼ်ပုၵ်းၸႂ်လုၵ်ႉတိုၼ်ႇၼႃႇ လၢႆးၵၢၼ်ပုၵ်းၸႂ်လုၵ်ႉတိုၼ်ႇ။ ယဝ်ႉၵေႃႈ သိုပ်ႇမႃးၼႃႇ လၢႆးၵၢၼ်ပုၵ်းၸႂ်တႆးတိုၼ်ႇၼႃႇ လၢႆးၵၢၼ်ပုၵ်းတႆးတိုၼ်ႇ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ လွင်ႈဢႃႇၸၢၼ်ႇၶူင်ပဵင်းၼႃႇၶႃႈၼေႃႈ ဢႃႇၸၢၼ်ႇၶူင်ပဵင်း ဢႃႇၸၢၼ်ႇၶူင်ပဵင်းၼႃႇ။ မီးၵူၼ်းၵူၼ်းၼိုင်ႈ မိူဝ်ႈပူၼ်ႉမႃး 1000 ပီပၢႆ ၸမ်ၸမ် 2000 ၵူၺ်းၵႃႈ ပူၼ်ႉမႃး 2000 ပီ ၵႂၢမ်းလီ တၢင်းလီ ၽွၼ်းလီ ၼႃႈၵၢၼ်လီလီ ပိင်ႇၺႃႇလီလီ တၢင်းဝူၼ်ႉလီလီ တၢင်းႁဵတ်းလီလီ ဢၼ်ဢႃႇၸၢၼ်ႇၶူင်ပဵင်း ႁဵတ်းဝႆႉၼၼ်ႉ တေႃႇထိုင်မိူဝ်ႈလဵဝ် ၼႂ်းလုမ်ႈၾႃႉ ၵူႈမိူင်းၵူႈမိူင်း တီႈမိူင်းၶိုၼ်ႈယႂ်ႇမႂ်ႇသုင် လႆႈဝႃႈၵူႈမိူင်းၶႃႈ။ ဢၼ်ႁဝ်းႁၼ်ၼႂ်းလိၵ်ႈၼႂ်းလၢႆး ဢဝ်သွၼ်ၼႂ်းႁူင်းႁဵၼ်းၼႆႉ မိူဝ်ႈလဵဝ်ၼႆႉ မီး 30 မိူင်းပၢႆပၢႆ။ ၼႂ်း 30 မိူင်းပၢႆပၢႆၼႆႉ ပိူၼ်ႈဢဝ်ၵႂႃႇသွၼ်ၼႂ်းႁူင်းႁဵၼ်းၵွၼ်ႇ။ ၶေႃႈၵႂၢမ်း ဢၼ်မၼ်းၸဝ်ႈယၢမ်ႈလၢတ်ႈ၊ ပၢႆးဝူၼ်ႉ ဢၼ်မၼ်းၸဝ်ႈယၢမ်ႈတႅမ်ႈဝႆႉ၊ တၢင်းႁဵတ်းတၢင်းသၢင်ႈ ဢၼ်မၼ်းၸဝ်ႈႁဵတ်း မိူဝ်ႈမၼ်းၸဝ်ႈမီးမိူင်းၵူၼ်း။ ၵူၼ်းၵူၼ်းၼႆႉ ႁဵတ်းမႃး ပူၼ်ႉမႃးယဝ်ႉ 1000 ပီပၢႆ ၸမ် 2000 ဢႃႉ။ ၵူၺ်းၵႃႈ ၵူၼ်းဢၼ်ဢမ်ႇလိုမ်းမၼ်းၸဝ်ႈသေဝၼ်းၶႃႈ၊ ဢမ်ႇလိုမ်းမၼ်းၸဝ်ႈသေပွၵ်ႈ၊ လၢတ်ႈၸိုဝ်ႈမၼ်းၸဝ်ႈၵူႈဝၼ်း။ ဢဝ်သွၼ်ၼႂ်းႁူင်းႁဵၼ်းၵေႃႈသွၼ်၊ ဢဝ်သွၼ်ၼႂ်းသိုၵ်းၵေႃႈမီး၊ ဢဝ်သွၼ်ၼႂ်းပၢႆးမၢၵ်ႈမီးၵေႃႈမီး။ လႆႈဝႃႈ ၵႂၢမ်းတႆးႁဝ်းၵေႃႈ ပိူၼ်ႈဝႃႈ သိူဝ်တၢႆၵိုတ်းလၢႆး၊ ၸၢႆးတၢႆၵိုတ်းၸိုဝ်ႈ မႅၼ်ႈတႄႉၶႃႈ။ ပေႃးဝႃႈတၢႆၵႂႃႇၼႆ ၵိုတ်းၸိုဝ်ႈသဵင်ဝႆႉ၊ ၵွပ်ႈပိူဝ်ႈလႆႈႁဵတ်းသၢင်ႈဝႆႉ ဢၼ်လီ ၵၢၼ်လီ ၽွၼ်းလီ မိူဝ်ႈမီးမိူင်းၵူၼ်း လႆႈသွၼ် ႁႂ်ႈပိူၼ်ႈလႆႈလီၸွမ်း၊ လႆႈဢွၼ်ပိူၼ်ႈႁဵတ်း ႁႂ်ႈပိူၼ်ႈလႆႈလီၸွမ်း၊ လႆႈဝၢင်းၽႅၼ်ဝႆႉ ပၵ်းပိူင် လၢႆးႁဵတ်းလၢႆးသၢင်ႈ ပၢႆးဝူၼ်ႉလီလီ တၢင်းႁဵတ်းလီလီ ပိင်ႇၺႃႇလီလီ ၸိူင်ႉၼႆၼႆႉ ပူၼ်ႉမႃး 2000 ပီ ၸမ်ၸမ် ယင်းပႆႇႁၢႆၶႃႈ။ ယွင်ႈဢၢမ်းတႄႉတႄႉ။ ၵူၼ်းၵေႃႉၼႆႉ ၸိုဝ်ႈႁွင်ႉဝႃႈ ဢႃႇၸၢၼ်ႇၶူင်ပဵင်း။ ၵႂၢမ်းတႆးႁဝ်းတႄႉ ပိူၼ်ႈဝႃႈ ၶူင်ပဵင်ႉလၢႆလၢႆ။ ဢၼ်ဝႃႈ ဢႃႇၸၢၼ်ႇ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ၼပ်ႉယမ်မၼ်းၸဝ်ႈ ၶေႃႈၵႂၢမ်းၼပ်ႉယမ်။ ပေႃးၵႂၢမ်းတႆးဝႃႈ ပွင်ႇဝႃႈ သြႃႇ ဢမ်ႇၼၼ်ၵေႃႈ ၶူး ၼႆၶႃႈ တီႈပွင်ႇမၼ်း။ ဢႃႇၸၢၼ်ႇ ဢၼ်ဝႃႈၼၼ်ႉ မၼ်းမႃးတီႈၵႂၢမ်းပႃႇလိ၊ ၵႂၢမ်းပႃႇလိ ၽြႃးပဵၼ်ၸဝ်ႈဝႃႈ ဢႃႇၸႃႇရိယေႃး ဢႃႇၸႃႇရိယ ဢႃႇၸႃႇရိယ ဢႃႇၸႃႇရိယေႃး ပွင်ႇဝႃႈ သြႃႇ ဢမ်ႇၼၼ်ၵေႃႈ ၶူး ၼႃႇ။ ၵွပ်ႈပိူဝ်ႈၼပ်ႉယမ် လႄႈ ႁွင်ႉဝႃႈ ဢႃႇၸၢၼ်ႇၶူင်ပဵင်ႉ။ ၶႃႈတေဢုပ်ႇမိူဝ်ႈၼႆႉ ပဵၼ်လွင်ႈ ဢႃႇၸၢၼ်ႇၶူင်ပဵင်ႉၶႃႈ။ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈႁူႉၸၵ်း ၵူၼ်းၵျႃႉၶႅၼ်ႇၵေႃႉၼိုင်ႈ ၵျႃႉတႄႉတႄႉ ၶႅၼ်ႇတႄႉတႄႉ။ မီးၵူၼ်းယွင်ႈဢၢမ်းဝႃႈ ၵူၼ်းၵေႃႉၼႆႉ ယူႇၼိူဝ်မွၵ်ႇၵုမ်ႈ၊ ယူႇၼိူဝ်မွၵ်ႇၵုမ်ႈၶႃႈ။ ပေႃးဝႃႈပဵၼ်ၵူၼ်းၵျႃႉ ပဵၼ်ၵူၼ်းၶႅၼ်ႇ လၢႆးႁဵတ်းလၢႆးသၢင်ႈလီ တၢင်းႁဵတ်းတၢင်းသၢင်ႈလီ လွင်ႈဝၢင်းၽႅၼ် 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 လွင်ႈဢွၼ်ႁူဝ် လွင်ႈႁဵတ်းလွင်ႈသၢင်ႈ ၸိုဝ်ႈၸႂ်ႈထုၵ်ႇမႅၼ်ႈဢၼ်လီ လႄႈ မီးၽွၼ်းလီတႃႇၵူၼ်း မီးၽွၼ်းလီတႃႇ ၼႃႈၵၢၼ်တႃႇငၢၼ်း ၵူႈလွင်ႈလွင်ႈ ၵူႈပၢႆးပၢႆး။ ၵူၼ်းၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ဢႃႇၸၢၼ်ႇ ၼႆၶႃႈ။ ဢႃႇၸၢၼ်ႇၼႆႉ ပွင်ႇဝႃႈ သြႃႇႁဝ်း ဢမ်ႇၼၼ်ၵေႃႈ ၶူးႁဝ်း ၼႆၶႃႈ။ ၸိုဝ်ႈမၼ်းတႄႉတႄႉ ႁွင်ႉဝႃႈ ၶူင်ပဵင်ႉ ၼႆၶႃႈၼေႃႈ။ ၶႃႈတေလၢတ်ႈလွင်ႈၶူင်ပဵင်ႉၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးယိၼ်းဝႃႈ ၶူင်ပဵင်ႉၼႆ ပွင်ႇဝႃႈ ပဵၼ်ၽူႈမီးပိင်ႇၺႃႇတၢင်းႁူႉ လွင်ႈလိၼ် ၼမ်ႉ လူမ်း ၾႆး ၵႃႈပဵၼ်ထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၵႃႈပဵၼ်ၸႂ်ၵူၼ်း ဝူၼ်ႉၸိူင်ႉႁိုဝ် တေႁဵတ်းဢီႈသင် ၶႂ်ႈႁဵတ်းဢီႈသင် တၢင်းယၢမ်ႈမီးၸိူင်ႉႁိုဝ်ၼႆ မၼ်းၸဝ်ႈလဵပ်ႈႁဵၼ်း ၵူၼ်းၼႂ်းပၢၼ်မၼ်းၸဝ်ႈၼႆႉ မၼ်းၸဝ်ႈႁဵၼ်းႁူႉမူတ်း။ ယဝ်ႉၵေႃႈ မၼ်းၸဝ်ႈႁဵၼ်းဢဝ်လွင်ႈ ၼမ်ႉလိၼ်ႁိၼ်ၽႃ တီႈဢၼ်မၼ်းၸဝ်ႈယူႇၼၼ်ႉ ႁူႉၵူႈႁူၺ်ႈၵူႈလွႆ လွင်ႈၸဝ်ႈၾႃႉ ဢုပ်ႉပိူင်ႇဝၢၼ်ႈမိူင်း မိူင်းလႂ် ၼမ်ႉၸႂ်ပဵၼ်ၸိူင်ႉႁိုဝ် တၢင်းယၢမ်ႈပဵၼ်ၸိူင်ႉႁိုဝ် ဢၵျၢင်ႉပဵၼ်ၸိူင်ႉႁိုဝ် မၼ်းၸဝ်ႈလႆႈလဵပ်ႈႁဵၼ်းမူတ်း။ ၵွပ်ႈပိူဝ်ႈမၼ်းၸဝ်ႈ ပဵၼ်ၵူၼ်းၵျႃႉၶႅၼ်ႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ ၸိုဝ်ႈႁွင်ႉဝႃႈ ဢႃႇၸၢၼ်ႇၶူင်ပဵင်ႉ။ ႁဝ်းၶႃႈတေဢုပ်ႇလွင်ႈ ဢႃႇၸၢၼ်ႇၶူင်ပဵင်ႉ။ ဢႃႇၸၢၼ်ႇၶူင်ပဵင်ႉ ပိူၼ်ႈႁွင်ႉဝႃႈ ပဵၼ်ငိူၵ်ႈၵၢင်လၢႆး ၼႆၶႃႈ၊ ငိူၵ်ႈၵၢင်လၢႆး ယူႇတီႈလွႆငိူၵ်ႈၼွၼ်းလပ်း ၼႆၶႃႈၼေႃႈ၊ ယူႇတီႈလွႆငိူၵ်ႈၼွၼ်းလပ်း။ ၵိူတ်ႇတီႈၼၼ်ႈ ယႂ်ႇတီႈၼၼ်ႈ ပဵၼ်ၵူၼ်းႁဵတ်းသူၼ်ၼႃႇ၊ ႁဵတ်းသူၼ် ႁဵတ်းၼႃး ႁဵတ်းႁႆႈ လႆႈၶိုၼ်ႈႁူင်းႁဵၼ်း သွၼ်ဢဝ်တၢင်းႁူႉတၢင်းမေႃ တီႈၶူးသူႇမႃးတဵၵ်းသူဝ်း။ ၶူးမၼ်းၸဝ်ႈ ပဵၼ်ၵူၼ်းသွၼ်ပၼ်လုၵ်ႈႁဵၼ်းလႆႈလၵ်းလႅမ်လၢႆၵေႃႉ။ ၼႂ်းၶဝ်ပဵၼ်လုၵ်ႈႁဵၼ်းပၢၼ်လဵဝ်ၵၼ် ၸုပ်ႈလဵဝ်ၵၼ် မီးမွၵ်ႈႁူၵ်းၵေႃႉၼႃႇ လႆႈၶိုၼ်ႈႁဵၼ်း။ တပႄးလီ ဢႃႇၸၢၼ်ႇ ၼၼ်ႉၵေႃႈ ၶူးသူႇမႃးတဵၵ်းသူဝ်းၼၼ်ႉ ၸိုဝ်ႈႁွင်ႉဝႃႈ ၸီးသီး၊ ၸိုဝ်ႈႁွင်ႉဝႃႈ ၶူင်ပဵင်ႉ၊ ၸိုဝ်ႈႁွင်ႉဝႃႈ ပၢင်ထွင်၊ ၸိုဝ်ႈႁွင်ႉဝႃႈ ၵူၼ်းယုင် ၼႃႇ။ လႄႈၵေႃႈ မီးထႅင်ႈၵေႃႉၼိုင်ႈၼႃႇ ၶႃႈလိုမ်းၸိုဝ်ႈၵႂႃႇ။ ၼႂ်းလုၵ်ႈႁဵၼ်း ဢၼ်ပိူၼ်ႈလႆႈႁဵၼ်းတီႈႁူင်းႁဵၼ်း ၶူးသူႇမႃးတဵၵ်းသူဝ်းၼႆႉ ပဵၼ်ၵူၼ်းလၵ်းလႅမ် လႆႈၵႂႃႇပဵၼ်ၽူႈဢွၼ်ႁူဝ် ၼႂ်းတပ်ႉသိုၵ်း ဢၼ်မီးယႃႇထူးသုင် ၸၼ်ႉသုင်လၢႆလၢႆ ယဝ်ႉၵေႃႈ ပဵၼ်ၵူၼ်းလၵ်းလႅမ်တႄႉတႄႉ။ ႁဝ်းတေဢုပ်ႇလွင်ႈ ဢႃႇၸၢၼ်ႇၶူင်ပဵင်ႉ။ ဢႃႇၸၢၼ်ႇၶူင်ပဵင်ႉၼႆႉ ပဵၼ်ၵူၼ်းႁၢင်ႈလီ ယူႇလွတ်ႈလွတ်ႈလႅဝ်းလႅဝ်း ႁဵတ်းသူၼ် ႁဵတ်းႁႆႈ ႁဵတ်းၼႃးၵိၼ်။ မီးဝၼ်းၼိုင်ႈ ၼႂ်းမိူင်းၶႄႇသမ်ႉ သုၵ်ႉသၵ်ႉ ၶုၼ်ႁေႃၶမ်း လႆႈသွၵ်ႈႁႃ ၵူၼ်းမီးတၢင်းႁူႉ ၵူၼ်းလၵ်းလႅမ် ၵူၼ်းလႅတ်းသႅဝ်း ပုၼ်ႈတႃႇတေဢဝ်မႃးပဵၼ် ဢမၢတ်ႈလူင် ၼႂ်းႁေႃၶမ်း ၼႂ်းႁေႃ ၼႂ်းဝၢင်းႁေႃ။ မိူဝ်ႈၼၼ်ႉ ၼႂ်းမိူင်းၶႄႇ ၽႂ်ဢမ်ႇၽႂ်ၵေႃႈ ၶႂ်ႈၶိုၼ်ႈပဵၼ်ၶုၼ် ႁိမ်ၵၼ်ပဵၼ်ၶုၼ် ၼႆၵေႃႈဝႃႈလႆႈ။ ၽွင်းတိုၵ်ႉတိုၵ်းၵၼ် မၢင်ၵၼ် ပဵၼ်မူႇပဵၼ်ၸုမ်း လၢႆၸုမ်းဝႆႉ။ မိူဝ်ႈၶဝ်ၽွင်းတိုၵ်းတိုၵ်းၵၼ်ၼၼ်ႉ ၸင်ႇမီး ၵူၼ်းၵေႃႉၼိုင်ႈ ပဵၼ်ၶိူဝ်းၸဝ်ႈႁေႃၶမ်း ႁေႃၶမ်းႁၢၼ်ႉ ၸိုဝ်ႈႁွင်ႉဝႃႈ ၸဝ်ႈလဝ်ႉပီႇ။ ၸဝ်ႈလဝ်ႉပီႇ ဢွၵ်ႇမႃးသူၼ်းတုမ် ၽူႈႁတ်းႁၢၼ် ၽူႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၽူႈႁၵ်ႉၸိူဝ်ႉၶိူဝ်း ၵူၼ်းဢၼ်မီးဝႃႇသၼႃႇမိူၼ်ၵၼ် ပုၼ်ႈတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢွၵ်ႇမႃးသူၼ်းတုမ်။ ပေႃးသူၼ်းတုမ်ၵေႃႈ မီးတႆးၵေႃႉ လၢႆၵေႃႉ မႃးၶဝ်ႈႁူမ်ႈ။ ပေႃးမီးတႆးၵေႃႉၼမ်ၵေႃႈ ၶဝ်ၸင်ႇ ၵမ်းၼႃႈ ၶႃႈထွမ်ႇလႆႈသဵင်တွင်ႇလႄႈ။ คุณเคยคิดใช่ไหมครับว่ากล้องติด မႂ်ႇသုင်ၶႃႈ။ ယိၼ်းသဵင်ၶႃႈၼႆႉ။ မႂ်ႇသုင်ၶႃႈ။ ဢေႃႈ ယိၼ်းၼႃႇၶႃႈ ယိၼ်း။ မၢင်ပွၵ်ႈၵေႃႈ လူဝ်ႇထွမ်ႇတူၺ်းၵွၼ်ႇ ၵွပ်ႈပိူဝ်ႈဝႃႈ မၢင်ပွၵ်ႈ ပေႃးႁဝ်းလၢတ်ႈၵႂႃႇလၢတ်ႈၵႂႃႇ ႁႄႉႁဝ်းဢမ်ႇထွမ်ႇတူၺ်းၵေႃႈ ဢမ်ႇႁူႉဝႃႈ သဵင်ႁဝ်းယိၼ်းပိၼ်ႇ။ မိူဝ်ႈၶုၼ်ႁေႃၶမ်း လႄႈ ၸဝ်ႈၾႃႉၶဝ် ႁိမ်ဝၢၼ်ႈႁိမ်မိူင်းၵၼ် မိူဝ်ႈၼၼ်ႉ ၸင်ႇမီး ၶိူဝ်းၸဝ်ႈႁေႃၶမ်း ငိူၼ်ႈၸဝ်ႈၶိူဝ်းၶုၼ်ၶႆႇသႅင်ၽၼ်းၶမ်း ၼႃႇ ငိူၼ်ႈၸဝ်ႈၶိူဝ်းၶုၼ်ၶႆႇသႅင်ၽၼ်းၶမ်း ပိူၼ်ႈႁွင်ႉဝႃႈ ၸိူဝ်ႉၸဝ်ႈၶိူဝ်းၶုၼ်ၶႆႇသႅင်ၽၼ်းၶမ်း ၸိုဝ်ႈႁွင်ႉဝႃႈ ၸဝ်ႈလဝ်ႉပီႇ ၵေႃႈလႆႈတင်ႈမုၵ်ႉၸုမ်းၶိုၼ်ႈမႃး။ ပေႃးတင်ႈမုၵ်ႉၸုမ်းပဵၼ်တပ်ႉသိုၵ်းဢၼ်ၼိုင်ႈ လႆႈတိုၵ်းၵၼ် ၼႃႇ။ ပေႃးတိုၵ်းၵၼ်ၵေႃႈ မိူင်းၽႂ်မိူင်းမၼ်းၵေႃႈတိုၵ်းၵၼ် မိူၼ်ၼင်ႇၸဝ်ႈၾႃႉမိူင်းလႄႈမိူင်းၵူႈပွၵ်ႈၼႆႉ ၶဝ်တိုၵ်းၵၼ်ၼႃႇ။ ပေႃးတိုၵ်းၵၼ်မိူဝ်ႈလႂ်ၵေႃႈ ၸဝ်ႈလဝ်ႉပီႇၵေႃႈ သုမ်းပိူၼ်ႈတိၵ်းတိၵ်းဢႃႉ ၼႃႇ သုမ်းပိူၼ်ႈတိၵ်းတိၵ်း။ တိုၵ်းတီႈလႂ်ၵေႃႈပၢႆႈပိူၼ်ႈ တိုၵ်းတီႈလႂ်ၵေႃႈသုမ်းပိူၼ်ႈ တိုၵ်းတီႈလႂ်ၵေႃႈလႆႈပၢႆႈ။ ပၢင်တိုၵ်းၼႆႉ ဢမ်ႇပေႉပိူၼ်ႈ ၼႃႇ ဢမ်ႇပေႉပိူၼ်ႈ။ ဢမ်ႇမီးတီႈယူႇငဝ်ႈၸိုင်ႈမၼ်ႈၵိုမ်း ဢမ်ႇလႆႈယူႇလႆႈသဝ်း ၵႂႃႇတီႈၼိုင်ႈယဝ်ႉတီႈၼိုင်ႈ ၼႃႇ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ။ ႁဵတ်းၼၼ်သေ ၸင်ႇမီးဝၼ်းၼိုင်ႈ လႆႈၵႂႃႇႁူပ်ႉၺႃး ၶူးသုမတဵၵ်ႉသူဝ်း ၶူးသွၼ် ၶူးသွၼ်ၵေႃႉၼႆႉ ၸိုဝ်ႈႁွင်ႉ သုမတဵၵ်ႉသူဝ်း။ ၶူးသွၼ်သုမတဵၵ်ႉသူဝ်းၵေႃႈ လၢတ်ႈဝႃႈ ၸဝ်ႈႁဝ်းႁဵတ်းၵၢၼ်မိူင်းတႄႉ မႅၼ်ႈမဵဝ်းမၼ်းယူႇ၊ ဝႃႇသၼႃႇၸဝ်ႈၵေႃႈပႃး၊ ၼႃႈတီႈပုၼ်ႈၽွၼ်းၵေႃႈမႅၼ်ႈ၊ ၵွပ်ႈပိူဝ်ႈဝႃႈ ၸဝ်ႈပဵၼ်ၶိူဝ်းၸဝ်ႈၶိူဝ်းၶုၼ် ၶႆႇသႅင်ၽၼ်းၶမ်း ငိူၼ်ႈၸဝ်ႈၶိူဝ်းၶုၼ်၊ ၸဝ်ႈၵႂႃႇႁဵတ်းၵေႃႈမႅၼ်ႈယူႇ။ ၵူၺ်းၵႃႈ တႃႇတေတိုၵ်းၵႂႃႇဝၢၼ်ႈမိူင်းၼႆႉ မီးလွင်ႈႁတ်းႁၢၼ်လၢႆလၢႆၵူၺ်း၊ ပေႃးဢမ်ႇမီးပိင်ႇၺႃႇ ၵူၼ်းမေႃဝၢင်းၽႅၼ် မၼ်းၸၢင်ႈပေႉလႆႈ။ ၵွပ်ႈတီႈဢၼ်ၸဝ်ႈတိုၵ်းယူႇၼႆႉ ၸဝ်ႈၵေႃႈၽၢႆႇတိုၵ်းတႄႉၵႄႈ၊ ၵူၺ်းၵႃႈ ၸဝ်ႈဢမ်ႇမီးလွင်ႈဝၢင်းၽႅၼ်။ ပေႃးဢမ်ႇမီးၵူၼ်းမႃးဝၢင်းၽႅၼ်ပၼ်ၸဝ်ႈ ၸဝ်ႈၵေႃႈဢမ်ႇဢွင်ႇလႆႈ၊ ၼႃႈၵၢၼ်ၸဝ်ႈၼႆႉ ၸဝ်ႈဢမ်ႇဢွင်ႇလႆႈလူး။ ပေႃးဝႃႈ ၸဝ်ႈလဝ်ႉပီႇလႆႈယိၼ်းၸိူင်ႉၼၼ်ၵေႃႈ ၶိုၼ်းထၢမ်ၶူးဝႃႈ ၶူးသုမတဵၵ်ႉသူဝ်း ၵူၼ်းမေႃလိၵ်ႈၶႃႈ ၵၢၼ်ယုင်ႇၶဝ်ၸိူဝ်းၼႆႉ ၶဝ်ပဵၼ်ၵူၼ်းမီးပိင်ႇၺႃႇၼႃႇ၊ ယဝ်ႉၵေႃႈ ၽၢႆႇသိုၵ်းၵေႃႈ ၸူးလူင် တဵဝ်းႁုၺ် ၵူၼ်းဢူး ၶဝ်ၸိူဝ်းၼႆႉ ဢမ်ႇမီးၽႂ်ပေႉၶဝ်လႆႈ ပေႃးလွင်ႈတိုၵ်းသိုၵ်း ႁဵတ်းသင်လႄႈ ဢမ်ႇဢွင်ႇလႆႈလႃႇ။ ၶူးသုမတဵၵ်ႉသူဝ်း ၶိုၼ်းလၢတ်ႈဝႃႈ မၼ်းဢမ်ႇဢွင်ႇလႆႈ၊ ၵၢၼ်သိုၵ်းၼႆႉ တိုၵ်းဢဝ်လၢႆလၢႆၼႆႉ မၼ်းပေႉလႆႈ မၼ်းဢမ်ႇဢွင်ႇလႆႈ။ ၸဝ်ႈၵေႃႈ တိုၵ်းမႃး ၽၼ်းမႃး ၸဝ်ႈတေဢမ်ႇမီးတီႈယူႇ။ ၵမ်ႉၵႂႃႇတိင်ႈ ၵမ်ႉၵႂႃႇတိင်ႈ ၶၢႆႉတိင်ႈ ပၢႆႈတိင်ႈ ၶၢႆႉတိင်ႈ ပၢႆႈတိင်ႈ ယူႇၸိူင်ႉၼႆ။ ပေႃးၸဝ်ႈၶႂ်ႈႁႂ်ႈဢွင်ႇ ၼႃႈၵၢၼ်လူင်ၸဝ်ႈၼႆႉ ပေႃးၸဝ်ႈၶႂ်ႈႁႂ်ႈပေႉ ၸဝ်ႈလူဝ်ႇၵႂႃႇႁႃၵူၼ်းမီးပိင်ႇၺႃႇ မႃးလဵင်ႉဝႆႉဢေႃႈ။ ၵူၼ်းမီးပိင်ႇၺႃႇၼႆႉ လူဝ်ႇလဵင်ႉဝႆႉၼမ်ၼမ် ၼႂ်းၽႅၼ်ႇလိၼ်ၼႆႉၼႃႇ ၼႂ်းၽႅၼ်ႇလိၼ်ၼႆႉ သူလူဝ်ႇမီး ဢမ်ႇၵေႃႉလႂ်ၵေႃႈ ၵေႃႉၼိုင်ႈၼႃႇ။ ၵူၺ်းၵႃႈ ၶူးၼၼ်ႉ လၢတ်ႈၸိုဝ်ႈလဵၼ်ႈၵူၺ်း မၼ်းလၢတ်ႈၸိုဝ်ႈတႄႉ။ ႁူၵ်းလူင် ႁွင်းသူး ၵူၼ်းသွင်ၵေႃႉၼႆႉ လႆႈမႃးၵေႃႉလႂ်ၵေႃႈ မိူၼ်ၵၼ်ၼႃႇ။ ပေႃးဝႃႈ ၸဝ်ႈၵႂႃႇလႆႈမႃး ၵူၼ်းသွင်ၵေႃႉၼႆႉ ၵေႃႉလႂ်ၵေႃႉၼိုင်ႈ မႃးၸွႆႈၼႃႈၵၢၼ်ၸဝ်ႈၼႆႉ ၸဝ်ႈၶႂ်ႈႁဵတ်းၵၢၼ်ငၢၼ်းယႂ်ႇ ၼႃႈၵၢၼ်ယႂ်ႇၸဝ်ႈၼႆႉ ဢွင်ႇဢိူဝ်ႈ။ ၸဝ်ႈၶႂ်ႈလႆႈဝၢၼ်ႈမိူင်းၵေႃႈ လႆႈၶိုၼ်းဢိူဝ်ႈ။ ပေႃးၸဝ်ႈမီးတီႈတိူင်ႇပၢင်ႇလီ ၵူၼ်းမီးပိင်ႇၺႃႇ မေႃဝၢင်းၽႅၼ်ၼႃႇ မေႃဝၢင်းၽႅၼ်ပၼ် ၵူၼ်းမီးပိင်ႇၺႃႇ မႃးဝၢင်းၽႅၼ်ပၼ်ၼႃႈၵၢၼ်ၸဝ်ႈ ၵၢၼ်ၸဝ်ႈၸင်ႇတေဢွင်ႇဢိူဝ်ႈ။ ၵမ်းၼႆႉ ၸဝ်ႈလဝ်ႈပီႇ ၶိုၼ်းထၢမ်ၶူးသုမႃႇတၵ်ႉသူဝ်ႇဝႃႈ ၵူၼ်းဢၼ်ႁူၵ်းလူင်ႁွင်းသူးၼႆႉ မၼ်းယူႇၵႃႈလႂ် ၼႃႈတႃမၼ်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ၶဝ်ယူႇဝၢၼ်ႈလႂ်မိူင်းလႂ် ယူႇဝဵင်းလႂ် ယူႇၸႄႈတွၼ်ႈလႂ်။ ၵမ်းၼႆႉ ၶူးသုမႃႇတၵ်ႉသူဝ်ႇၵေႃႈဝႃႈ ႁႃဢဝ်ၵေႃႉလဵဝ် ႁႃဢဝ်ၵေႃႉလဵဝ်။ ဢၢႆမွၵ်ႇၵႂႃႇၸွမ်းလူမ်း ၸိုဝ်ႈၵူၼ်းၵႂႃႇၸွမ်းၵူၼ်း ၸဝ်ႈၵႂႃႇႁႃဢဝ်ၵေႃႉလဵဝ်လႄႈၼႃႇ။ ၶူးသုမႃႇတၵ်ႉသူဝ်ႇၵေႃႈ ၶူဝ်ႁႃႉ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  လႄႈၵေႃႈ လုၵ်ႉၵႂႃႇပႅတ်ႈ။ ၵမ်းၼႆႉ ဝၢႆးသေၼၼ်ႉမႃး ၸဝ်ႈလဝ်ႈပီႇၵေႃႈ ၸင်ႇၵႂႃႇႁူပ်ႉၺႃးၸီးသီး ၼႃႇ ၸင်ႇၵႂႃႇႁူပ်ႉၺႃးၸီးသီး။ ပေႃးႁူပ်ႉၺႃးၸီးသီးၵေႃႈ ၸဝ်ႈလဝ်ႈပီႇၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းဝၢၼ်ႇႁူယၢဝ်း ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမီးဝႆႉၽိပ်ႉလီ။ ပေႃးၵႂႃႇႁၼ်ၸီးသီးၵေႃႈ ၵႂႃႇၼပ်ႉယမ် မႂ်ႇသုင်ၸီးသီး လၢတ်ႈဝႃႈ ၸဝ်ႈမီးၸိုဝ်ႈဢီႈသင်၊ ၸဝ်ႈၼႆႉႁႃႉ ပဵၼ်ႁူၵ်းလူင်ႁွင်းသူး။ ၵေႃႈ ၸီးသီးၵေႃႈဢမ်ႇလၢတ်ႈ ၸီးသီးၵေႃႈဢမ်ႇလၢတ်ႈ ၸီးသီးၵေႃႈဝႃႈ ၶႃႈလႆႈယိၼ်းၸိုဝ်ႈၸဝ်ႈဝႃႈ ၸဝ်ႈၼႆႉပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းမီးတြႃးၼႂ်းၸႂ် ပဵၼ်ၵူၼ်းၸႂ်ၽဵင်ႇပဵင်း ပဵၼ်ၵူၼ်းမီးၸႂ်ၽဵင်ႇပဵင်း။ ၶႃႈတေႁႂ်ႈၽႂ်ၵႂႃႇပႃးၵႂႃႇႁူပ်ႉၵေႃႈ ဢမ်ႇၸၢင်ႈပႃး၊ ၶႃႈၵေႃႈမႃးပႂ်ႉႁူပ်ႉၸဝ်ႈၵႃႈၼႆႉ။ ၶႃႈလႆႈယိၼ်းဝႃႈ ၸဝ်ႈၼႆႉမီးၸႂ်တြႃးၼႆဝႃႈ။ ၵမ်းၼႆႉ ၸဝ်ႈလဝ်ႈပီႇၵေႃႈဝႃႈ ဢိူဝ်ႈ ပေႃးၼၼ်ၵေႃႈ ၸွမ်းႁဝ်းမိူဝ်း မိူဝ်းတီႈတပ်ႉႁဝ်း ၸဝ်ႈမိူဝ်းၸွႆႈၵၢၼ်ႁဝ်းလႄႈ။ ၵမ်းၼႆႉ ၸီးသီးၸင်ႇၸၢမ်းတူၺ်းလဝ်ႈပီႇဝႃႈ ၸွင်ႇၸႂ်ႈတႄႉႁႃႉ ဢမ်ႇၸႂ်ႈတႄႉ ဢၼ်ပိူၼ်ႈလၢတ်ႈၼၼ်ႉ။ လႆႈယိၼ်းပိူၼ်ႈဝႃႈ ၸဝ်ႈၼႆႉမီးၸႂ်တြႃးၽဵင်ႇပဵင်း ၸၢမ်းတူၺ်းၸႂ်ၸဝ်ႈၵွၼ်ႇၼႃႇ။ ၸီးသီးဝူၼ်ႉၸိူင်ႉၼႆသေ ၸင်ႇလၢတ်ႈဝႃႈ မႃႉၸဝ်ႈၼႆႉ ပေႃးၸဝ်ႈၶီႇၼႆႉ မီးၽေးဢိူဝ်ႈ။ ပေႃးၸဝ်ႈၶႂ်ႈႁႂ်ႈလွတ်ႈၽေးၼႆႉ ဢဝ်ၵႂႃႇပၼ်ပိူၼ်ႈၶီႇႁေ ပေႃးပိူၼ်ႈတၢႆဢႃႈ ၶိုၼ်းဢဝ်မႃးၸႂ်ႉ ၸိူင်ႉၼႆ ၸဝ်ႈၸင်ႇလွတ်ႈၽေးဢိူဝ်ႈ။ ၸဝ်ႈလဝ်ႈပီႇၵေႃႈဝႃႈ ႁႃး ပေႃးၵူၼ်းၸိူင်ႉၼႆၼႆႉ ႁဵတ်းၵေႃႉၵၼ်ဢမ်ႇလႆႈ။ မိူဝ်ႈႁၼ်ၼႃႈႁၼ်တႃ မိူဝ်ႈယိၼ်းသဵင် သမ်ႉပေႃးလီယုမ်ႇယမ်ၼပ်ႉထိုဝ်ဝႆႉ။ ၽိူဝ်ႇထိုင်လၢတ်ႈၵႂၢမ်းဢွၵ်ႇမႃး သမ်ႉဝႃႈ ႁႂ်ႈပိူၼ်ႈတၢႆ ႁႂ်ႈႁဝ်းလႆႈလီ။ ပေႃးၸိူင်ႉၼႆတႄႉ ႁဝ်းဢမ်ႇႁဵတ်းၵေႃႉၵၼ်လႆႈ။ သူၵႂႃႇႁႃပေႃႈလဵင်ႉမႂ်ႇလႃႈ။ ႁဝ်းဢမ်ႇႁူႉၸၵ်းၵၼ်ၼႃႇ ဝႃႈၸိူင်ႉၼႆ။ ၵမ်းၼႆႉ ၸီးသီးၸင်ႇၶူဝ်လင်လင်ဝႃႈ ႁႃႉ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  ပေႃးၸိူင်ႉၼၼ်တႄႉ ၶႃႈႁဝ်းၺႃးၽူႈဢွၼ်ႁူဝ်လီယဝ်ႉ။ ၼူၵ်ႉၼႆႉ ပေႃးတေႁဵတ်းႁင်း လူဝ်ႇလိူၵ်ႈတူၺ်းၵိင်ႇမႆႉလီလီၼႃႇ။ ၼူၵ်ႉၼႆႉ ပေႃးတေႁဵတ်းႁင်း တေဝၢင်းၶႆႇၼႆႉ တေလႆႈမေႃလိူၵ်ႈၵိင်ႇမႆႉလီလီၼႆဝႃႈ။ ၼူၵ်ႉႁဵတ်းႁင်း မေႃလိူၵ်ႈၵိင်ႇမႆႉလီလီႁဵတ်းႁင်း။ ႁဝ်းပဵၼ်ၶုၼ်ပဵၼ်ၼၢင်း ပဵၼ်ၵူၼ်းၸၢႆးၵူၼ်းယိင်း တႃႇတေၵႂႃႇပဵၼ်တပႄးၽႂ်ၵေႃႈယဝ်ႉ ႁဝ်းလူဝ်ႇလႆႈႁူႉၼမ်ႉၸႂ်ၵူၼ်းၵေႃႉၼၼ်ႉလီလီ။ ဢၵျၢင်ႉတၢင်းယၢမ်ႈမၼ်းပဵၼ်ႁိုဝ် ၼမ်ႉၸႂ်မၼ်းပဵၼ်ႁိုဝ် ႁဝ်းလူဝ်ႇႁူႉၵွၼ်ႇ။ ၶႃႈၸၢမ်းတူၺ်းၸဝ်ႈႁဝ်းၵူၺ်း။ ၸဝ်ႈႁဝ်းၼႆႉပဵၼ်ၵူၼ်းသိုဝ်ႈယူဝ်းတႄႉယဝ်ႉ ပဵၼ်ၵူၼ်းမီးၸႂ်တြႃးၽဵင်ႇပဵင်းတႄႉယဝ်ႉ။ ၶႃႈႁဝ်းႁူပ်ႉၺႃးပေႃႈလဵင်ႉလီယဝ်ႉ ၺႃးသြႃႇလီ ၺႃးၽူႈၼမ်းလီယဝ်ႉ။ ၶႃႈတေယွၼ်းၸွမ်းၸဝ်ႈႁဝ်းမိူဝ်းၵႂႃႇ။ ၵမ်းၼႆႉၵေႃႈ ၸဝ်ႈလဝ်ႈပီႇၵေႃႈ ႁူမ်ၸူမ်းႁေလႄႈ မႃး ပေႃးၼၼ် ၶူဝ်ၸူးၵၼ် ပျေႃႇၵၼ် ႁပ်ႉတွၼ်ႈၵၼ်လီယဝ်ႉၵေႃႈ မိူဝ်းၵႂႃႇၸူးၼႂ်းတပ်ႉၶဝ်။ ပေႃးမိူဝ်းယူႇတီႈတပ်ႉ ဢမ်ႇႁိုင်ဢမ်ႇၼၢၼ်း ဢမ်ႇႁိုင်ဢမ်ႇၼၢၼ်း ဢၼ်တီႈမိူင်းၶႄႇတၢင်းၼိူဝ်ၼႆႉ ပိူၼ်ႈႁွင်ႉဝႃႈ ဝဵင်းႁူးတူဝ် ဢၼ်ဝႃႈသမ်ႉ ဝဵင်းႁူးတူဝ်ၼႃႇ ပဵၼ်ၸိုဝ်ႈဝဵင်းၼႃႇ ႁူးတူဝ်ၼႆႉၼႃႇ။ မီးၵူၼ်းၵေႃႉၼိုင်ႈ ပဵၼ်ၵူၼ်းၵႄႇၶႅၼ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸူဝ်းသူဝ်။ ၸူဝ်းသူဝ်ၼႆႉၵေႃႈ ပဵၼ်ၸိုဝ်ႈၵူၼ်းၼႃႇ၊ ၸူဝ်းသူဝ်ၼႆႉ ပဵၼ်ၵူၼ်းၸၢႆးၵေႃႉၼိုင်ႈ မီးၸႂ်လွင်ႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း တႃႇတေပဵၼ်ႁူဝ်သိုၵ်း ပူဝ်ႇသိုၵ်း ၶုၼ်သိုၵ်း ပူဝ်ႇသိုၵ်းၼႃႇ၊ တႃႇတေပဵၼ်ႁူဝ်သိုၵ်းၼႆႉ မၼ်းဝႃႇသၼႃႇပႃး၊ မၼ်းၵေႃႈလႆႈတင်ႈမုၵ်ႉၸုမ်းၶိုၼ်ႈမႃးဢၼ်ၼိုင်ႈ ႁဵတ်းဢွၵ်ႇမႃးတပ်ႉသိုၵ်းဢၼ်ၼိုင်ႈ။ ပေႃးဝႃႈမၼ်းႁဵတ်းတပ်ႉသိုၵ်းၶိုၼ်ႈမႃးၼႆႉ ၵူၼ်းမၼ်းသမ်ႉမီးၼမ်ၼႃႇ၊ ၵူၼ်းမၼ်းမီးမွၵ်ႈ 500,000 ၼႃႇ၊ ၸူဝ်းသူဝ်ၼႆႉမီးမွၵ်ႈ 500,000။ ၵမ်းၼႆႉ ယိၼ်းၶၢဝ်ႇဝႃႈ လဝ်ႈပီႇၼႆႉ ပဵၼ်ၸဝ်ႈၾႃႉ ဢုပ်ႉပႆႇ ဢုပ်ႉပိူင်ႇဝႆႉတီႈမိူင်းၼႃႇ ယူႇတီႈမိူင်းသိၼ်းဢေႇ။ ပေႃးလႆႈယိၼ်းၶၢဝ်ႇဝႃႈ လဝ်ႈပီႇၶဝ်ၵေႃႈ မီးတပ်ႉသိုၵ်းၼႆၵေႃႈ ၸူဝ်းသူဝ်ၼႆႉ ဝူၼ်ႉဝႃႈ ၾႆးၼႆႉ ပေႃးမၼ်းမႆႈပႃႇၼႆႉ ပေႃးၾႆးမႆႈလွႆ ၾႆးမႆႈထိူၼ်ႇၼႆႉ ပေႃးမၼ်းတိုၵ်ႉတေမႆႈဢိတ်းၼိုင်ႈၼႆႉ ႁဝ်းလူဝ်ႇၵႂႃႇဝွတ်ႇၵမ်းလဵဝ်။ ပေႃးပွႆႇမၼ်းလၢမ်းၵႂႃႇၵူႈႁူၺ်ႈၵူႈလွႆၼႆႉ ႁဝ်းတေလပ်းယၢပ်ႇ ၾႆးမႆႈႁူၺ်ႈ ၾႆးမႆႈလွႆၼႆႉ။ မိူဝ်ႈမၼ်းမုၵ်ႉလဵၵ်ႉၼႆႉ ႁဝ်းလူဝ်ႇၵႂႃႇဝွတ်ႇပႅတ်ႈဢႃႉ ၾႆးၸိူဝ်းၼႆႉ။ ၸူဝ်းသူဝ်လၢတ်ႈၸိူင်ႉၼႆ တီႈပွင်ႇမၼ်းဝႃႈ တပ်ႉသိုၵ်းၼႆႉ ပေႃးမီးမႃးၼႆႉ ႁဝ်းလူဝ်ႇၵႂႃႇႁႅမ်ပႅတ်ႈမူတ်းမူတ်း။ ပေႃးႁဝ်းဢမ်ႇႁႅမ်ပႅတ်ႈမူတ်းမူတ်း ပေႃးပွႆႇႁဝ်းယႂ်ႇမႃးၼႆႉ ႁႅမ်ပႅတ်ႈယၢပ်ႇဢိူဝ်ႈ တပ်ႉသိုၵ်းၼႆႉ။ ႁဝ်းဢမ်ႇလူဝ်ႇပၼ်ယႂ်ႇ ဢမ်ႇလူဝ်ႇပၼ်မီး။ မိူဝ်ႈလဵဝ်ၼႆႉ လဝ်ႈပီႇၼႆႉ တပ်ႉသိုၵ်းမၼ်းပႆႇယႂ်ႇ ၵူၼ်းမၼ်းၵေႃႈပႆႇၼမ် ႁဝ်းၵႂႃႇယဵပ်ႇပႅတ်ႈမူတ်းမူတ်းၼႃႇ ႁႅမ်ပႅတ်ႈမူတ်းမူတ်း ႁဝ်းၵႂႃႇယႃႉပႅတ်ႈမူတ်းမူတ်း ယဵပ်ႇႁႂ်ႈပဵင်းပၢင်ႇႁႂ်ႈမူတ်းမူတ်းၼႃႇ။ ၸူဝ်းသူဝ်ၵေႃႈသင်ႇၵူၼ်းမၼ်းမႃး ၸႂ်ႉႁႄႈႁူဝ်တုၼ်ႉ ၸႂ်ႉႁႄႈႁူဝ်တုၼ်ႉ ယဝ်ႉၵေႃႈ ဢဝ်မႃးသိုၵ်း 100,000 ၼႃႇ ႁႄႈႁူဝ်တုၼ်ႉၼႆႉ ဢဝ်သိုၵ်း 100,000။ သိုၵ်းလဝ်ႈပီႇၶဝ်ၸမ်မီး 5000 ၵူၺ်း။ သိုၵ်းၽၢႆႇလဝ်ႈပီႇမီး 5000၊ သိုၵ်းၽၢႆႇၸူဝ်းသူဝ်ၼႆႉ ၸႂ်ႉႁႄႈႁူဝ်တုၼ်ႉ ဢွၼ်ႁူဝ်မႃးၼႆႉ 100,000 ၵေႃႉ။ ၵမ်းၼႆႉ တပ်ႉသိုၵ်း 5000 လႄႈတင်း 100,000 ၼႆႉ တေတိုၵ်းၵၼ်ၼႃႇ တေတိုၵ်းၵၼ်ၽၼ်းၵၼ်ၼႃႇ။ ၵမ်းၼႆႉ ပေႃးဝႃႈ ၶၢဝ်ႇၼႆႉ ပိူၼ်ႈမႃးသူင်ႇဢဝ်ဝႃႈ သိုၵ်းၸူဝ်းသူဝ်သူင်ႇမႃးၵူၼ်း ႁႄႈႁူဝ်တုၼ်ႉ ဢွၼ်ႁူဝ်မႃးၵူၼ်း 100,000 တေမႃးတိုၵ်းၸဝ်ႈလဝ်ႈပီႇဢႃႉ။ ၸဝ်ႈလဝ်ႈပီႇ ႁၢင်ႈႁႅၼ်းသိုၵ်းဝႆႉလီလီလႄႈၼႃႇ။ လဝ်ႈပီႇၵေႃႈ ၵႂႃႇပူၼ်ႉမႃးတဵင်ႈ တိုၵ်းၵေႃႈပၢႆႈ တိုၵ်းၵေႃႈပၢႆႈ ဢမ်ႇယၢမ်ႈပေႉပွၵ်ႈ။ ၵမ်းၼႆႉ မၼ်းၸင်ႇထၢမ်ၸီးသီးဝႃႈ ႁႃႉ ႁဝ်းတေႁိုဝ် ၸီးသီး၊ သိုၵ်းၸူဝ်းသူဝ်ၼႆႉမႃး 100,000 ၵေႃႉ ႁဝ်းသမ်ႉမီး 5000 ဢေႃႈ၊ ႁဝ်းတေႁိုဝ်တိုၵ်း ႁႂ်ႈပေႉမၼ်းလႆႈ။ ၵမ်းၼႆႉ ၸီးသီးၸင်ႇလၢတ်ႈဝႃႈ ၸဝ်ႈယႃႇပေမႆႈၸႂ်၊ ၶႃႈတေဝၢင်းၽႅၼ်ၵူၺ်း၊ လွင်ႈဝၢင်းၽႅၼ်တိုၵ်းသိုၵ်းၼႆႉ ဝႆႉပုၼ်ႈၽွၼ်းၶႃႈ။ ၸဝ်ႈႁဝ်းယႃႇပေမႆႈၸႂ်၊ ႁႂ်ႈၵူႈၵေႃႉထွမ်ႇၵႂၢမ်းသင်ႇ ပႂ်ႉထွမ်ႇၵႂၢမ်းသင်ႇၵူၺ်းလႃႈ ဝႃႈၸိူင်ႉၼၼ်။ ၵမ်းၼႆႉ ပေႃးဝႃႈ သိုၵ်း 100,000 မႃးၼႃႇ၊ ပေႃးသိုၵ်း 100,000 မႃး သိုၵ်းၽၢႆႇႁဝ်းၼႆႉ မီး 5000 ၵေႃႉၼႆႉ ၸႅၵ်ႇပဵၼ်သၢမ်ငႃးၼႃႇ၊ ၸႅၵ်ႇပဵၼ်သၢမ်ငႃး။ သဵၼ်ႈတၢင်းမႃးမၼ်းၼႆႉ သဵၼ်ႈတၢင်းဢၼ်သိုၵ်း 100,000 ပႆမႃးၼႆႉ ၶဝ်ဢဝ်ၼမ်ႉမဵၼ်လႄႈ တင်းၼမ်ႉမၼ်း ယေႇၼၼ်ႇသီႇ ႁဵတ်းယိူဝ်ႈၼႆႉ ဢဝ်ယိူဝ်ႈဢဝ်ၽိူင်းၼႆႉ ပဵၼ်တူႉလုင်း တူႉလုင်း တူႉလုင်း ၶပ်ႉဝႆႉ ၸွမ်းသဵၼ်ႈတႃႈသၢႆတၢင်း တႃႇတေၽဝ်လိပ်းပႅတ်ႈတင်းမူတ်း ၵူၼ်း 100,000 ၼၼ်ႉ။ ပေႃးဝႃႈၵူၼ်း 100,000 ၼႆႉ မႃးႁွတ်ႈၼႂ်းႁူၺ်ႈ ၶဝ်ႁွင်ႉဝႃႈ ၼႂ်းႁူၺ်ႈပႃႇၶႅမ် ၵႂၢမ်းၶႄႇဝႃႈ ႁူၵ်းပွင်ၼႆႉၼႃႇ၊ ၵႂၢမ်းၶႄႇဝႃႈ ႁူၵ်းပွင် ၼႂ်းပႃႇၶႅမ်ၼႃႇ ပႃႇၶႅမ်ၼႂ်းႁူၺ်ႈ။ ပေႃးၵူၼ်းသိုၵ်း 100,000 ၶဝ်ႈမႃးၼႂ်းႁူၺ်ႈတင်းမူတ်း ၵေႃႈ မိူဝ်ႈသိုၵ်းၶဝ်ႈမႃးထိုင်ၼႂ်းႁူၺ်ႈတင်းမူတ်းယဝ်ႉၼႆ သိုၵ်းၽၢႆႇလဝ်ႈပီႇၵေႃႈ သင်ႇဢဝ်တုမ်ယိူဝ်ႈ တုမ်ၽိူင်း တုမ်ၼမ်ႉမၼ်း ဢၼ်ႁဵတ်းဝႆႉတင်းမူတ်းၼၼ်ႉ ၵိင်ႈလူင်းႁေ ဢဝ်ၵၢင်ႇယိုဝ်းသႂ်ႇ ဢၼ်တီႈပဵၼ်ၾႆးၼၼ်ႉ ယိုဝ်းသႂ်ႇ ၾႆးမႆႈ။ ပေႃးၾႆးမႆႈၼႆၵေႃႈ ၽဝ်ပႅတ်ႈၵူၼ်း 100,000 ၼႂ်းႁူၺ်ႈၼၼ်ႉၼႃႇ၊ ၽဝ်ပႅတ်ႈၵူၼ်း 100,000 ၼႂ်းႁူၺ်ႈ။ ၵမ်းၼႆႉ ႁႄႈႁူဝ်တုၼ်ႉၵေႃႈ လႆႈပၢႆႈၼႃႇ၊ ဢမ်ႇတၼ်းလႆႈတိုၵ်း လႆႈပၢႆႈ သုမ်းၵူၼ်းမၼ်းတင်းၼမ်ႁေၵေႃႈ ပွၵ်ႈမိူဝ်းၵႂႃႇၸူး ပွၵ်ႈမိူဝ်းၵႂႃႇၸူး ၸူဝ်ႇသူဝ်ႇ၊ ပွၵ်ႈမိူဝ်းၸူးသူဝ်ႇ ဢမ်ႇပေႉလႆႈ ဢမ်ႇပေႉလႆႈ။ ၵမ်းၼႆႉ ၸူဝ်ႇသူဝ်ႇဝႃႈ ဢီႈသင်ဢႃႈ သိုၵ်းႁဝ်း 100,000 သိုၵ်းပိူၼ်ႈမီး 5,000 ၼႆ ၵႂႃႇတိုၵ်းဢမ်ႇပေႉ။ မီးၽႂ်မႃးၸွႆႈမၼ်းလႃႇ၊ မီးၵူၼ်းၶႅၼ်ႇတၢင်းလႂ်ပေႃႇမႃးၸွႆႈမၼ်းလႃႇ၊ ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းမီးပိင်ႇၺႃႇတီႈလႂ်မႃးၸွႆႈမၼ်းလႃႇ လဝ်ႈပီႇၼႆႉ။ ၵမ်းၼႆႉ ၸင်ႇမီးၵူၼ်းလၢတ်ႈဝႃႈ မီးၶႃႈဢေႃႈ၊ ၵူၼ်းၵျႃႉ ၵူၼ်းၶႅၼ်ႇၵေႃႉၼႆႉ ၸိုဝ်ႈႁွင်ႉဝႃႈ ၸီးသီး ၵႂႃႇတိုၵ်းဢမ်ႇပေႉလႆႈၶႃႈ၊ ၵႂႃႇတိုၵ်းဢမ်ႇပေႉလႆႈ။ ၵမ်းၼႆႉသမ်ႉ သူင်ႇမႃးထႅင်ႈ ၸူဝ်းႁွင် ၸူဝ်းယိင်း မႃးထႅင်ႈ 100,000 ၼႃႇ၊ မႃးထႅင်ႈသိုၵ်း 100,000။ ပေႃးမႃးထႅင်ႈၼႆၵေႃႈ ပွၵ်ႈၼႆႉတႄႉ ပဵၼ်ပၢင်သိုၵ်းဢၼ်ယႂ်ႇလူင်ၵမ်းလဵဝ်။ ၶဝ်မႃးႁၢင်ႈႁႅၼ်းတႃႇတေတိုၵ်းၵၼ်ၼႆႉ လဝ်ႈပီႇၵေႃႈဝႃႈ ၸွင်ႇႁဝ်းတေႁႄႉၵင်ႈလႆႈႁႃႉ၊ သိုၵ်းပိူၼ်ႈမီးပဵၼ်သႅၼ် သိုၵ်းႁဝ်းမီး 5,000 ၵူၺ်း။ ၵမ်းၼႆႉ ၸီးသီးၵေႃႈဝႃႈ ၸဝ်ႈယႃႇမႆႈၸႂ်၊ မၼ်းပဵၼ်သေႃး ႁူဝ်ႉပႅတ်ႇထၢပ်ႈၼႃႇ၊ သေႃးၶမ်း ႁူဝ်ႉပႅတ်ႇထၢပ်ႈ ဢၼ်ၶဝ်မႃးႁဵတ်းၼႆႉ ပေႃးႁူႉၸၵ်းတီႈၽုၺ်ႇမၼ်းၼႆႉ ၵၢၼ်ဝၢင်းၽႅၼ် ဢၼ်သိုၵ်းၶဝ်ဝၢင်းၽႅၼ်မႃးၼႆႉ လႅဝ်မူတ်းၵေႃႈလႅဝ်မၼ်းၵူၺ်း။ ပေႃးႁဝ်းႁူႉတီႈၽုၺ်ႇမၼ်း မၼ်းမီးၼဵၼ်မၼ်းယူႇၼႃႇ။ ၶဝ်တေဝၢင်းၽႅၼ်မႃး မိူၼ်ၸိူင်ႉၼင်ႇ ယႂ်းၵုင်ႇၵၢဝ်ၼႆႉ ပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉဝႆႉၸိူင်ႉၼႆ။ ၵမ်းၼႆႉ ၸီးသီးၸင်ႇၸႂ်ႉၸူးလူင် တင်းၵူၼ်းမၼ်းမွၵ်ႈ 50 ပၢႆ ပုင်ႈၶဝ်ႈၵႂႃႇ ႁႂ်ႈၵႂႃႇႁွတ်ႈႁႂ်ႈတီႈၶဝ်ဝႆႉၵၢၵ်ႇသေႃးၼၼ်ႉ၊ ၵၢၵ်ႇသေႃးဢၼ်ဝၢင်းငႃးသိုၵ်းၼၼ်ႉ။ ပေႃးၵႂႃႇႁွတ်ႈငႃးသိုၵ်းၵေႃႈ ႁႂ်ႈလိမ်ႇသၢႆႉၼႃႇ၊ ပေႃးလိမ်ႇသၢႆႉ ၵူၼ်းသိုၵ်းဢၼ်ၶဝ်လႆႈၽိုၵ်းမႃးၼၼ်ႉ သမ်ႉလိမ်ႇၶႂႃၼႃႇ။ ၵူၼ်းသိုၵ်းႁူးတူဝ်ၼၼ်ႉ မၼ်းလူဝ်ႇလိမ်ႇတၢင်းၶႂႃ မုၼ်ဢဝ် မုၼ်ဢဝ်ႁေၵေႃႈ ၽၼ်းဢဝ် ၽၼ်းဢဝ် ဝႅတ်ႉႁေၵေႃႈ ၽၼ်း ဝႅတ်ႉဢဝ်ႁေၽၼ်း ႁႂ်ႈယၢၼ်ႇသူၼႆႉ တၢႆမူတ်း။ ၸိူဝ်းဢၼ်ၶဝ်ႈမႃးၼႂ်းဝူင်းလွမ်ႉၼႆႉ တေလႆႈတၢႆမူတ်း။ လုၵ်ႈဢွၼ်ႇၵူၼ်းလူင် ၵူၼ်းလူင်ၵူၼ်းဢွၼ်ႇ တေလႆႈၽၼ်းတၢႆမူတ်းမူတ်း။ ၼႆႉၼႆႉ လူဝ်ႇမုၼ်ၼင်ႇ လူဝ်ႇလႆႈပၼ်ႇတၢင်းၶႂႃၵူၺ်း။ ဢၼ်လႆႈႁဵၼ်းမႃးသမ်ႉ ၵၢၼ်သိုၵ်းဢၼ်လႆႈႁဵၼ်းမႃးသမ်ႉ ၵမ်းၼႆႉ ၽိူဝ်ႇထိုင် ၸီးသီး တိုၵ်းၵၼ်ၼမ် ၸႂ်ႉၸူးလူင်ၶဝ်ၵႂႃႇၼႆႉၶႃႈ။ ပေႃးၵႂႃႇႁွတ်ႈတီႈၽၼ်းၵၼ်ၼႆႉ ႁႂ်ႈမုၼ်သၢႆႉ ႁႂ်ႈသိုၵ်း 50 ၼႆႉ မုၼ်သၢႆႉ။ ပေႃးမုၼ်သၢႆႉၼႆၼႆႉ တပ်ႉသိုၵ်း 100,000 ၵေႃႈ ဢဝ်ၵႂၢင်ပႅတ်ႈမူတ်းဢႃႈ။ ဢမ်ႇႁူႉတေလႆႈၵႂႃႇၽၼ်းယၢၼ်ႇသူတၢင်းလႂ်။ ဢၼ်သွၼ်မႃးသမ်ႉ လိမ်ႇတၢင်းၶႂႃ ယၢၼ်ႇသူသမ်ႉ ပၼ်ႇတၢင်းသၢႆႉ ၵေႃႈလဵဝ် ပေႃးႁဵတ်းၼၼ်ၵေႃႈ ဢၼ်ဝၢင်းၽႅၼ်ၶဝ်ၵေႃႈ တႅၵ်ႇႁေ လႅဝ်ႁေမိူဝ်းၵႂႃႇ တႅၵ်ႇလႅဝ်ႁေမိူဝ်းၵႂႃႇ ဢမ်ႇပေႉလႆႈ။ ပေႃးဢမ်ႇပေႉလႆႈၼႆၵေႃႈ ၽၢႆႇသိုၵ်း 5,000 ၼႆႉ ပေႉသိုၵ်း 100,000 ႁေ ၸူဝ်းသူၸင်ႇဝၢင်းၽႅၼ်ဝႃႈ ပေႃးပဵၼ်ၼႆတႄႉ ဢမ်ႇလႆႈဢႃႈ၊ ႁဝ်းလူဝ်ႇလႆႈၸႂ်ႉပိင်ႇၺႃႇၼႃႇ၊ ႁဝ်းတေလႆႈၸႂ်ႉပိင်ႇၺႃႇ ဢဝ်လၢႆးပိင်ႇၺႃႇႁႂ်ႈပေႉမၼ်းၵေႃႈ ပေႃးဢဝ်ႁႅင်းသိုၵ်းၵႂႃႇတိုၵ်းတႄႉ ႁဝ်းဢမ်ႇပေႉလႆႈဢႃႈ။ ၵမ်းၼႆႉ ၸူဝ်းသူၸင်ႇထၢမ်ဝႃႈ ၸီးသီးၼႆႉ မႄႈၶဝ်မီးၵႃႈလႂ်။ ၵူၼ်းၵေႃႈႁူႉၸၵ်းဝႃႈ မႄႈၶဝ်မီးၵႃႈၼႆႉဢေႃႈ၊ မၼ်းပဵၼ်ၵူၼ်းႁၵ်ႉမႄႈ၊ မၼ်းပဵၼ်ၵူၼ်းႁူႉၵျေးၸူးဢေႃႈ၊ ၵူၼ်းၵေႃႉၼႆႉ ပဵၼ်ၵူၼ်းလီဢေႃႈ။ ၸူဝ်းသူၵေႃႈ ၺွပ်းမႄႈမၼ်းမႃး၊ ၸႂ်ႉၵူၼ်းသိုၵ်းၵေႃႈ ၺွပ်းမႄႈမႃး ဢဝ်မႃးၶင်ဝႆႉ ဢဝ်မႃးလဵင်ႉဝႆႉႁေၵေႃႈ ႁႂ်ႈႁွင်ႉလုၵ်ႈၸၢႆးမႃး။ မၼ်းၵေႃႈဝႃႈ ဢမ်ႇႁွင်ႉ၊ လုၵ်ႈၶႃႈၵႂႃႇၸွႆႈ ၶုၼ်ႁေႃၶမ်းလဝ်ႈပီႇၼႆႉ မႅၼ်ႈၼႃႇ ၸဝ်ႈၼႆႉ ဢမ်ႇၸႂ်ႈၸိူဝ်ႉၶိူဝ်းၶုၼ် ပဵၼ်ၵူၼ်းထမ်ႇမတႃႇၵူၺ်း ဝႃႈၸိူင်ႉၼႆၶႃႈ။ ၵမ်းၼႆႉ ၸင်ႇႁဵတ်းလိၵ်ႈတူႉ ႁဵတ်းလိၵ်ႈတူႉ ႁႂ်ႈမိူၼ်ၸိူင်ႉမႄႈၶဝ်ႁဵတ်းႁေၵေႃႈ မိူၼ်ၸိူင်ႉဢၢႆႈၸွၵ်ႇၸၢင်ႈပႅတ်ႉၵႂႃႇ ၵႂႃႇပႅတ်ႉဢဝ်မႃး။ ၵမ်းၼႆႉ လုၵ်ႈၸၢႆးၸီႇသီႇ သမ်ႉယုမ်ႇႁေ လႆႈမႃးႁွတ်ႈၼႂ်းမိုဝ်းၸူဝ်ႈသူႁေ ၸီႇသီႇၵေႃႈ လႆႈမႃးယူႇၸွမ်းၸူဝ်ႈသူ။ ၵူၺ်းၵႃႈ ၸီႇသီႇၼႆႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းလီ။ မိူဝ်ႈၸီႇသီႇတေလႆႈၽၢတ်ႇလဝ်ႈပီႇၼၼ်ႉ ၸီႇသီႇလၢတ်ႈဝႃႈ ၸဝ်ႈယႃႇပေၸႂ်လဵၵ်ႉ ၸဝ်ႈယႃႇပေႁႆႈ ယႃႇပေၸႂ်လဵၵ်ႉ ယႃႇပေႁႆႈ။ မီးထႅင်ႈတႆးၵေႃႉၶႃႈၵေႃႉၼိုင်ႈ ၵျႃႉလိူဝ်ၶႃႈ။ ၶႃႈၼႆႉ တၢင်းႁူႉၼႆႉ မီးတၢၼ်ႇသႅင်ႁိင်ႇႁွႆႈၵူၺ်း။ ၶႃႈတေၼႄႉၼမ်းပၼ်ၸဝ်ႈ လႆႈၵူၼ်းၵျႃႉလိူဝ်ၶႃႈမႃးၸႂ်ႉ။ ဢၼ်ၼၼ်ႉပဵၼ်တႆးၵေႃႉၶႃႈ ႁဝ်းလႆႈၶိုၼ်ႈႁူင်းႁဵၼ်းၸွမ်းၵၼ်။ မၼ်းၸဝ်ႈၼႆႉ ၵျႃႉလိူဝ်ၶႃႈ။ တၢင်းၵျႃႉမၼ်း ပဵင်းတႃဝၼ်း ပဵင်းလိူၼ် ယူႇၼိူဝ်မွၵ်ႇၵူႈမိူဝ်ႈၼႆဝႃႈ။ ၵမ်းၼႆႉ ၸဝ်ႈလဝ်ႈပီႇၵေႃႈ လႆႈယိၼ်းၸိူင်ႉၼၼ်ၵေႃႈ လီဢူၵ်းလီၸႂ် ယိၼ်းၸူမ်းယိၼ်းသိူဝ်း။ ႁဵတ်းၸင်ႇဝႃႈ မၼ်းယူႇၵႃႈလႂ် ၵူၼ်းၵေႃႉၼႆႉ။ ၸီႇသီႇၸင်ႇလၢတ်ႈဝႃႈ ယူႇၵႃႈၼႆႈၵႃႈၼႆႈၶႃႈဢေႃႈ။ ၸဝ်ႈႁဝ်းၶတ်းၸႂ်ၵႂႃႇ သူၼ်းတုမ်မၼ်းမႃးၶႃႈလႃႈ။ ပေႃးမၼ်းလႆႈမၼ်းမႃးၸွႆႈ ပေႃးၼႆတႄႉ ၼႃႈၵၢၼ်ၸဝ်ႈၵေႃႈဢွင်ႇ တၢင်းယိူင်းဢၢၼ်းၸဝ်ႈၵေႃႈထိုင်တီႈ ဝႃႇသၼႃႇၸဝ်ႈဢၼ်မီးဝႆႉၵေႃႈ တိုၼ်းတိုၼ်းတဵမ်ထူၼ်ႈႁၢင်ႈၼႃႇ။ မၼ်းၸဝ်ႈၵေႃႈၶတ်းၸႂ်ၵႂႃႇႁႃ ပေႃးၵႂႃႇၺႃးၽႂ်ၼုင်ႈၶူဝ်းလီလီ ၼုင်ႈၶူဝ်းႁၢင်ႈၽၢင် လႅပ်ႈလီသေၶႃႈ ၶႅမ်ႉလႅပ်ႈၵေႃႈ ၸဝ်ႈႁေႃၶမ်းလဝ်ႈပီႇၵေႃႈ ၵႂႃႇတၵ်ႉယမ် ၵႂႃႇတၵ်ႉယမ် ၼပ်ႉယမ်သေဝႃႈ ၸဝ်ႈႁဝ်းမီးၸိုဝ်ႈဝႃႈႁိုဝ်ၶႃႈ။ ၸွင်ႇၸိုဝ်ႈၸွင်ႇဝႃႈ ဢႃႇၸၢၼ်ႇၶူင်ပဵင်းႁႃႉ။ ၵႂႃႇထၢမ်ၽႂ်ၵေႃႈဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈၵေႃႈ ပေႃးၺႃးၽႂ်ၵေႃႈ ပိူၼ်ႈဝႃႈ ႁဝ်းဢမ်ႇၸႂ်ႈ ႁဝ်းဢမ်ႇၸႂ်ႈၶူင်ပဵင်း။ ၵႂႃႇဢုပ်ႇၽႂ်ၵေႃႈ ပိူၼ်ႈဝႃႈ ဢမ်ႇၸႂ်ႈ။ ၵႂႃႇႁႃ ၵႂႃႇႁႃ ၵေႃႈတေႃႇထိုင်ပေႃးႁၼ်ၼႃႇ ၵႂႃႇႁႃတေႃႇထိုင်ပေႃးႁၼ် ၵႂႃႇႁၼ်ႁိူၼ်းၼေႃႈ ၵမ်းၼႆႉ ၵႂႃႇႁၼ်ႁိူၼ်းၼေႃႈ သမ်ႉဢမ်ႇၺႃးတူဝ်မၼ်း သမ်ႉၶိုၼ်းမႃးၶိုၼ်း။ ၵမ်းၼႆႉ ၼွင်ႉၸၢႆးလဝ်ႈပီႇၼႆႉ မီးသွင်ၵေႃႉ ၼွင်ႉၸၢႆး ၸိုဝ်ႈဝႃႈ တဵဝ်းႁုၺ် လႄႈ ၵူၼ်းဢူးၼႆႉ ၼွင်ႉၸၢႆးဢၼ်ၶဝ်လႆႈၵိၼ်ၼမ်ႉတိူင်ႇၽႃႉဝၢၼ်းၽီ ပဵၼ်ပီႈၼွင်ႉၵၼ်။ ၼွင်ႉၸၢႆးမၼ်းသွင်ၵေႃႉ ၸင်ႇဝႃႈ ပီႈဢၢႆႈႁဝ်း ပဵၼ်ၸဝ်ႈၽႃႉ ပဵၼ်ၸဝ်ႈႁေႃၶမ်းဢေႃႈ ႁဵတ်းသင်လႄႈ ယွမ်းတူဝ်ႁေၵႂႃႇဝႆႈလုၵ်ႈဢွၼ်ႇ ဝၢၼ်ႈၼွၵ်ႈတိၵ်းတိၵ်းလႃႈ မၼ်းၵိုင်ႇငၢမ်ႇၵၼ်ၶႃႈ။ ပီႈဢၢႆႈႁဝ်းႁဵတ်းဝႆႉတူဝ်တႅမ်ႇပူၼ်ႉၼႃႇ ၼႃႇ ၼွင်ႉၸၢႆးသွင်ၵေႃႉဝႃႈၼၼ် ဝႃႈၸိူင်ႉၼၼ် ဝႆႉတူဝ်တႅမ်ႇပူၼ်ႉၼႃႇ မၼ်းၵိုင်ႇငၢမ်ႇၵၼ် တင်းၸဝ်ႈႁေႃၶမ်း။ ၵမ်းၼႆႉ ပီႈဢၢႆႈလူင်ၶဝ် ၸဝ်ႈလဝ်ႈပီႇ ၸင်ႇဝႃႈ ၼွင်ႉၸၢႆးတင်းသွင် ယႃႇပေဝႃႈၸိူင်ႉၼၼ်။ ႁဝ်းႁဵတ်းၵၢၼ်ၼႆႉ ပေႃးဢမ်ႇမီးၵူၼ်းဝၢင်းၽႅၼ်ၼႆႉ ၵႃႈႁဝ်းပေႉတၢၼ်ႇၼိုင်ႈၵျႃႉ ၵႃႈၵူၼ်းႁဝ်းပေႉတၢၼ်ႇၼိုင်ႈၼမ် ႁဝ်းဢမ်ႇပေႉပိူၼ်ႈလႆႈ။ ပေႃးႁဝ်းမီးၵူၼ်းၵျႃႉမႃးၸွႆႈႁဝ်းၼႆႉ ၸွင်ႇၼွင်ႉၸၢႆးတင်းသွင် ၸွင်ႇႁၼ်ႁႃႉ ၸီႇသီႇ ၸႂ်ႉႁႅင်းၵူၼ်း 5000 ပေႉၵူၼ်း 100,000 တီႈလွႆႁူၵ်းပွင်ၼၼ်ႉၼႃႇ။ ၸွင်ႇၼွင်ႉၸၢႆးၶဝ်တင်းသွင် ၶဝ်ႈၸႂ်ႁိုဝ် ပွင်ႇၸႂ်ႁိုဝ်ၼႆ ၼွင်ႉၸၢႆးၶဝ်တင်းသွင်ၵေႃႈ ဢိူဝ်ႈ ၸႂ်ႈတႄႉ။ ၵမ်းၼႆႉ ၼွင်ႉၸၢႆးမၼ်း ဢၼ်ၸိုဝ်ႈႁွင်ႉဝႃႈ တဵဝ်းႁုၺ်ၼႆႉ ပဵၼ်ၵူၼ်းၸႂ်ဝႆး ၸႂ်ႁတ်းၸႂ်ႁၢၼ် ၸႂ်ဝႆး။ မၼ်းလၢတ်ႈတင်းပီႈဢၢႆႈဝႃႈ ပီႈဢၢႆႈၶဝ် ဢမ်ႇလူဝ်ႇၵႂႃႇယူႇႁိူၼ်းလႃႈ ၶႃႈတေဢဝ်ၸိူၵ်ႈၵႂႃႇမတ်ႉမႃးဢဝ် ဢၢႆႈၶူင်ပဵင်းၼႆႉၼႃႇ။ ၵမ်းၼႆႉ တဵဝ်းႁုၺ် တင်းမႃႉတင်းၸိူၵ်ႈႁေ တေၵႂႃႇ။ လဝ်ႈပီႇၵေႃႈဝႃႈ ၵိုတ်း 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 ၵိုတ်းၵွၼ်ႇ။ ပိူၼ်ႈႁဵတ်းၸိူင်ႉၼႆ ၵူၼ်းႁဝ်းၼႆႉ လူဝ်ႇဢဝ်တၢင်းႁူႉ ၵႂႃႇႁွင်ႉဢဝ် ဢိူဝ်ႈ ၵႂႃႇမတ်ႉမႃးၼႆႉ မၼ်းဢမ်ႇၸႂ်ႈမဵဝ်းမၼ်း။ ပိူၼ်ႈပဵၼ်ၵူၼ်းမီးတၢင်းႁူႉ ႁဝ်းလူဝ်ႇၵႂႃႇလၢတ်ႈၼႄပိူၼ်ႈ ၶႆႈၼႄပိူၼ်ႈ ႁႂ်ႈပိူၼ်ႈဢီးလူလႄႈ ပွင်ႇၸႂ်ႁေမႃးၸူးႁဝ်း ဢိူဝ်ႈ ႁဝ်းတေလႆႈၸွႆႈၵၼ်ႁဵတ်းၵၢၼ်ယႂ်ႇ တေလႆႈဢွင်ႇၼႃႇ။ ၸဝ်ႈလဝ်ႈပီႇဝႃႈၸိူင်ႉၼၼ် တင်းၼွင်ႉၸၢႆး ၼွင်ႉၸၢႆးၵေႃႈ ဢမ်ႇႁတ်းၶတ်းၼမ်ႉၸႂ်ပီႈဢၢႆႈ ႁေလႄႈ ယွမ်းပီႈဢၢႆႈၶဝ်ႁေ ၵႂႃႇၸွမ်းၵၼ် သၢမ်ပွၵ်ႈၼႃႇ ၵႂႃႇသၢမ်ပွၵ်ႈ။ ပေႃးထိုင်ပွၵ်ႈထီႉသၢမ် ၸင်ႇၵွႆႈလႆႈႁူပ်ႉၸဝ်ႈၶူင်ပဵင်း။ ပေႃးႁူပ်ႉၵၼ်ၵေႃႈ ၸဝ်ႈႁေႃၶမ်းၵေႃႈ ဢုပ်ႇလွင်ႈဝၢၼ်ႈလွင်ႈမိူင်း လွင်ႈသုၼ်ၵူၼ်းၶဝ် လွင်ႈၸူဝ်းသူၶဝ် လွင်ႈၽႅၼ်ႇလိၼ်လႆႈ လိူတ်ႈလႆမႆႈ ၽႅၼ်ႇလိၼ်လႆလုၵ်ႉပဵၼ်ၾႆး ၵူၼ်းမိူင်းတုၵ်ႉၶၶၢၼ်ၸႂ် ဢမ်ႇလႆႈႁဵတ်းၵၢၼ်လီလီ ၵုမ်ႇပၢႆႈသိုၵ်းၸုမ်းၼၼ်ႉၸုမ်းၼႆႉ မိူၼ်ၼင်ႇမိူင်းတႆးတူဝ်လဵဝ်ၼႆႉၵႃႈၼေႃႈ ပၢႆႈၸုမ်းၵႂႃႇၺႃးၸုမ်းယွၼ်းၵိၼ် ၵမ်ႉယွၼ်းၵူၼ်း ၵမ်ႉယွၼ်းၶဝ်ႈ ၵမ်ႉယွၼ်းငိုၼ်း ၵူၼ်းမိူင်းတုၵ်ႉၶၶၢၼ်ၸႂ်ၼႃႇ။ ၸဝ်ႈႁေႃၶမ်းၵေႃႈ ဢုပ်ႇၼႄၶူင်ပဵင်း ၶူင်ပဵင်းၵေႃႈ ပွင်ႇၸႂ်ယူႇ လွင်ႈၸိူင်ႉၼႆ သဵင်ႈၵႃႈ ၶူင်ပဵင်းၵေႃႈ လႆႈလၢတ်ႈၼႄဝႃႈ ပေႃးၸဝ်ႈႁဝ်းတေဢၢၼ်းႁဵတ်းၵၢၼ်ယႂ်ႇ ဢဝ်ဝၢၼ်ႈမိူင်းၼႆႉ ၸဝ်ႈႁဝ်းလူဝ်ႇလႆႈယိုတ်း လူဝ်ႇလႆႈဢဝ်မိူင်းသေသူၼ်ၼႆႉ ပဵၼ်ငဝ်ႈၸိုင်ႈဢေႃႈ။ ပေႃးၸဝ်ႈလႆႈမိူင်းသေသူၼ်ၼႆႉ ပဵၼ်ငဝ်ႈၸိုင်ႈ ၼမ်ႉၵေႃႈလီ တၢင်းၵိၼ် ၶဝ်ႈၼမ်ႉတၢင်းၵိၼ်ၵေႃႈ တဵမ်ထူၼ်ႈ ၸဝ်ႈတေၸၢင်ႈႁဵတ်းၵၢၼ်လႆႈ ၵၢၼ်ယႂ်ႇၵၢၼ်လူင်လႆႈဢေႃႈ ဝႃႈၸိူင်ႉၼၼ် ၼႄႉၼမ်းမၼ်း။ ယဝ်ႉၵေႃႈ ဢဝ်ၽႅၼ်ႇထီႉမႃးယၢင်ႈၼႄ ၼႆႉ တၢင်းၼႆႉမီးၼမ်ႉ တၢင်းၼႆႉမီးလွႆ တၢင်းၼႆႉမီးသဵၼ်ႈတၢင်းမႃး မၼ်းယၢပ်ႇ။ ၵမ်းၼႆႉ ၸဝ်ႈလဝ်ႈပီႇၵေႃႈဝႃႈ ဢေႃႈ ၸဝ်ႈၼႆႉ ယူႇၼႂ်းႁိူၼ်းလဵၵ်ႉလဵၵ်ႉဢွၼ်ႇၵူၺ်း မီးၺၢၼ်ႇပိင်ႇၺႃႇ မေႃဝၢင်းၽႅၼ်လႆႈ ၵႂၢင်ႈၵႆတၢၼ်ႇၼႆႉ ၶႃႈတေယွၼ်းဝႆႈၸဝ်ႈ ၼပ်ႉယမ်ၸဝ်ႈ ႁႂ်ႈၸဝ်ႈမိူဝ်းၸွႆႈပူၵ်းပွင် ႁဵတ်းၵၢၼ်ယႂ်ႇၵၢၼ်လူင်ပၼ်ၶႃႈ တႃႇၵူၼ်းမိူင်း ပေႃႈမႄႈၵူၼ်းမိူင်း ပေႃႈၽႃႉမႄႈမိူင်း ႁႂ်ႈလႆႈယူႇလီ သိူဝ်းသႃႇ ၶိုၼ်ႈယႂ်ႇမႂ်ႇသုင် ပူၼ်ႉၽေး ၵူၼ်းဢၼ်ဢမ်ႇလီတင်းသဵင်ႈ ၽေးၸူၼ်တင်းသဵင်ႈၶႃႈ ၼႃႇ။ ၶူင်ပဵင်းၵေႃႈဝႃႈ ၶႃႈဢမ်ႇႁဵတ်း ၶႃႈဢမ်ႇၵျိူၵ်ႈ လွင်ႈသွင်ႇသုၵ်ႉၸႂ်ၼႆႉ ၶႃႈဢမ်ႇၵျိူၵ်ႈ။ ၶႃႈၵျိူၵ်ႈယူႇလွတ်ႈလွတ်ႈလႅဝ်းလႅဝ်း ၶႃႈၵျိူၵ်ႈယူႇၵတ်းၵတ်းယဵၼ်ယဵၼ်။ ၵူၺ်းၵႃႈ ၸဝ်ႈလဝ်ႈပီႇၵေႃႈ ၶုပ်းဝႆႈ ယဝ်ႉၵေႃႈႁွင်ႉႁႆႈ ၶုပ်းဝႆႈႁွင်ႉႁႆႈဝႃႈ ပေႃးၸဝ်ႈႁဝ်းဢမ်ႇလူင်းလွႆ ပေႃးၶူင်ပဵင်းဢမ်ႇလူင်းလွႆၵႂႃႇၸွႆႈၼႆ ဢမ်ႇမီးၽႂ်ဝၢင်းၽႅၼ်ပၼ်။ ႁဝ်းႁဵတ်းၵၢၼ်ယႂ်ႇၵၢၼ်လူင်ၼႆႉ ႁဝ်းမီးၸေႇတၼႃႇၵူၺ်း ႁဝ်းမီးဝႃႇသၼႃႇၵူၺ်း ႁဝ်းမီးပႃႇရမီႇလၢႆလၢႆၵူၺ်း ႁဝ်းဢမ်ႇမီးၺၢၼ်ႇပိင်ႇၺႃႇ ပုၼ်ႈတႃႇဝၢင်းၽႅၼ် ႁဝ်းဢမ်ႇၸၢင်ႈပေႉပိူၼ်ႈလႆႈ။ ပေႃးၸဝ်ႈဢမ်ႇလူင်းလွႆၵေႃႈ ပွင်ႇဝႃႈၸဝ်ႈပႅတ်ႈၵူၼ်းမိူင်းဢေႃႈ ဝႃႈၸိူင်ႉၼၼ်ၼႃႇ။ မႂ်ႇသုင်ၶႃႈ။ ႁႄႇလူဝ်ႇ ပေႃးလီဝႃႈ ႁဵတ်းႁႂ်ႈဝႃႈ မၼ်းတေမႃး တူဝ်သမ်ႉႁဵတ်းလႆႈသင်ၵႃႈၼႆႉ မၼ်းၼပ်ႉလႆႈၼႆႉ ဝၼ်းတေႃႇပႆ ဝၼ်းၼၼ်ႉၵေႃႈလႆႈၼႃႇ။ ဢေႃႈ လႆႈၶႃႈ လႆႈၶႃႈ ဝၼ်းၼၼ်ႉၵေႃႈလႆႈၶႃႈ။ ဢေႃႈ တႄႇဝၼ်းယၢမ်းၼႆႉ ဝၼ်းဢင်းၵၢၼ်းၼႃႇၼေႃႈ။ ဢေႃႈၶႃႈ ဢေႃႈ ဝၼ်းပၢႆၵၼ်ၼေႃႈ။ ဢေႃႈၶႃႈ ဢေႃႈ ဝၼ်းတေႃႇပႆ ဝေလႃးၼႃႇ ဝၼ်းလႂ်ၵေႃႈလႆႈၼႃႇ။ ဢေႃႈ လႆႈၶႃႈ လႆႈၶႃႈ။ ဢေႃႈၶႃႈ ဢေႃႈ ၸူမ်းၶႃႈ မႂ်ႇသုင်ၶႃႈ။ ၵၼ်တေႃႇၶႃႈၼေႃႈ ပေႃးဝႃႈဢမ်ႇႁပ်ႉၵေႃႈ ဢၼ်ၼပ်ႉပိူၼ်ႈ။ ၵမ်းၼႆႉ ၶူင်ပဵင်းၵေႃႈ ၵွပ်ႈပိူဝ်ႈ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးပိင်ႇၺႃႇ ဝႃႇသၼႃႇၵေႃႈပဝ်ႉ လႄႈ ၸင်ႇၸွမ်းၸဝ်ႈႁေႃၶမ်းလဝ်ႈပီႇ မႃးႁဵတ်းၵၢၼ်လူင် လၢတ်ႈဝႆႉ ၵူၼ်းတီႈႁိူၼ်းမၼ်း ပေႃႈမႄႈပီႈၼွင်ႉ လုၵ်ႈမေး တီႈႁေႃတီႈႁိူၼ်းမၼ်း ၼွင်ႉၸၢႆးမၼ်းဝႃႈ သူတူၺ်းႁိူၼ်းလီလီ တူၺ်းသူၼ်လီလီ လုမ်းလႃးသူၼ် လုမ်းလႃးႁိူၼ်းလီလီ ၵႂႃႇၸွႆႈၸဝ်ႈလဝ်ႈပီႇ ပေႃးဝၢၼ်ႈမိူင်းၵတ်းယဵၼ်ယဝ်ႉ တေပွၵ်ႈမႃးၶိုၼ်း ႁဵတ်းသူၼ်ႁဵတ်းၼႃးၵိၼ်ၵူၺ်း။ တီႈႁေႃတီႈႁိူၼ်းၵေႃႈ လုမ်းလႃးဝႆႉလီလီၼႃႈ ၼႆႉ သင်ႇဝႆႉၵူၼ်းတီႈႁိူၼ်းႁေၵေႃႈ ၸွမ်းၸဝ်ႈလဝ်ႈပီႇ ၵႂႃႇႁဵတ်းၵၢၼ်လူင် တင်ႈတႄႇဝၼ်းၼၼ်ႉၼႃႈ။ ပေႃးၸဝ်ႈလဝ်ႈပီႇ လႆႈၶူင်ပဵင်းမႃးယူႇၸွမ်းၵေႃႈ မိူၼ်သိူဝ်မီးပိၵ်ႇၼႃႈ မိူၼ်သိူဝ်မီးပိၵ်ႇ လႆႈၵူၼ်းၵျႃႉၵူၼ်းၶႅၼ်ႇမႃးၸွႆႈ တေႃႇထိုင် လဝ်ႈပီႇ သမ်ႉပေႃးလႆႈၶိုၼ်ႈပဵၼ်ၸဝ်ႈႁေႃၶမ်း ဢုပ်ႉပိူင်ႇမိူင်းသႄသူၼ်။ လဝ်ႈပီႇၼႆႉ ပဵၼ်ၶိူဝ်းၸဝ်ႈႁေႃၶမ်းႁၢၼ်ႉႁႃႉ ပဵၼ်ၸဝ်ႈႁေႃၶမ်းႁၢၼ်ႉ။ ပေႃးဝႃႈ ၸဝ်ႈၶုၼ်ပဵင်းမႃးထိုင်ၼႂ်းတပ်ႉသိုၵ်းယဝ်ႉၼႆၵေႃႈ ၵွပ်ႈပိူဝ်ႈဝႃႈ ၸဝ်ႈၶုၼ်ပဵင်းၼႆႉ ဢႃႇယုတိုၵ်ႉမီး 26 ဢိူဝ်ႈ ဢမ်ႇယၢမ်ႈမီးၽႂ်ႁူႉၸၵ်းသေၵေႃႉၼႃႇ ဢမ်ႇယၢမ်ႈမီးၽႂ်ႁူႉၸၵ်းသေၵေႃႉ။ ၵမ်းၼႆႉ ဢလိူၵ်ႈဢလႄႇ သမ်ႉၺႃးသိုၵ်းၼႃႇ သမ်ႉၺႃးသိုၵ်း ၽၢႆႇၸူဝ်းသူဝ်းၶဝ်မႃးတိုၵ်းထႅင်ႈၼႃႇ ပေႃးမႃးတိုၵ်းထႅင်ႈ ၸဝ်ႈလဝ်ႈပီႇၵေႃႈ လႆႈယုၵ်ႉဢဝ် ၶုၼ်ပဵင်း ၶိုၼ်ႈပဵၼ်ၽူႈၸတ်းၵၢၼ် ၽူႈၼမ်းၼႂ်းတပ်ႉသိုၵ်းၼႆၶႃႈ။ ၵႂၢမ်းတႆးၵေႃႈ ၽူႈၸတ်းၵၢၼ်ၵူႈၽၢႆႇၽၢႆႇ။ ၵမ်းၼႆႉ ၼွင်ႉၸၢႆးမၼ်း ၸိုဝ်ႈတဵဝ်းႁုၺ် ၶုၼ်ပဵင်း ၵေႃႈဢမ်ႇယၢမ်ႈႁူႉၸၵ်းၵၼ်တင်း တဵဝ်းႁုၺ် တင်းၵူၼ်းဢူး ဢမ်ႇယၢမ်ႈႁူႉၸၵ်းတင်းၶုၼ်ပဵင်းသေပွၵ်ႈ။ ပေႃးဝႃႈ ၸႂ်ႉၵႂႃႇတိုၵ်းသိုၵ်း ၸႂ်ႉၵႂႃႇႁဵတ်းၵၢၼ်ဢၼ်ၼၼ်ႉၼႆၼႆၵေႃႈ မိူၼ်ၼင်ႇဢမ်ႇလႆႈယိၼ်းဢႃႉ ဢမ်ႇၶႂ်ႈပေႃးၵျိူၵ်ႈၵႂႃႇ။ ၵူၺ်းၵႃႈ ၸဝ်ႈႁေႃၶမ်းလဝ်ႈပီႇ လႆႈဢဝ်ၸုမ်ႈမိူင်း လႄႈတင်း လႅဝ်းၸုမ်ႈမိူင်း ဢၢပ်ႈပၼ်ဝႆႉဝႃႈ ပေႃးၽႂ်ဢမ်ႇထွမ်ႇၶေႃႈၸီႉသင်ႇ ၵေႃႈတူၺ်းၵၼ်ၼႆလႄႈ ႁဝ်းၶႃႈလႆႈႁပ်ႉၸုမ်ႈမိူင်းၸဝ်ႈႁေႃၶမ်းယဝ်ႉ လႄႈ လႅဝ်းၸုမ်ႈမိူင်းၸဝ်ႈႁေႃၶမ်း မႃးၽွမ်ႉၵၼ်ယဝ်ႉ။ သင်ၽႂ်ဢမ်ႇထွမ်ႇၶေႃႈၸီႉသင်ႇ ၵေႃႈႁဝ်းတေႁဵတ်းႁိုဝ်ၵေႃႈလႆႈ ၶႂ်ႈဝႃႈတေဢဝ်တၢႆၵေႃႈလႆႈၼႆၶႃႈ။ ၵမ်းၼႆႉ ၵူၼ်းၵေႃႈႁၼ်ယဝ်ႉၵေႃႈ ၽွမ်ႉၵၼ်ထွမ်ႇႁဵတ်းၸွမ်း။ ပေႃးဝႃႈ သိုၵ်းၽၢႆႇၸူဝ်းသူဝ်းမႃးတိုၵ်းပေႃးၼႆ ၶုၼ်ပဵင်းၼႆႉ သင်ႇဝႃႈ ၸဝ်ႈလဝ်ႈပီႇ ပႂ်ႉၼႃႈၼႆႉ ၸူလူင် ၵႂႃႇတိုၵ်း တိုၵ်းႁေၵေႃႈထွႆ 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 ႁႂ်ႈၶဝ်ၶဝ်ႈမႃးၼႂ်းႁူၺ်ႈလိုၵ်ႉလိုၵ်ႉ ၼႃႇ ယဝ်ႉၵေႃႈ ပၢႆႈမႃးတိၵ်းတိၵ်း ပေႃးထိုင်ပွတ်းၵၢင်တၢင်း ႁႂ်ႈၸဝ်ႈလဝ်ႈပီႇၼႆႉ ၵႂႃႇတိုၵ်းထႅင်ႈ ပေႃးတိုၵ်းၵေႃႈပၢႆႈ ပေႃးတိုၵ်းၵေႃႈလႅၼ်ႈပၢႆႈတိၵ်းတိၵ်း ယွၵ်ႇႁႂ်ႈၶဝ်ၶဝ်ႈမႃးၼႂ်းႁူၺ်ႈလိုၵ်ႉလိုၵ်ႉ ပေႃးၶဝ်ၶဝ်ႈမႃးၼႂ်းလိုၵ်ႉယဝ်ႉၼႆ ၵူၼ်းဢူး လႆႈသိုၵ်း 1000၊ တဵဝ်းႁုၺ် လႆႈသိုၵ်း 1000၊ ႁႂ်ႈပႂ်ႉၵႂႃႇယူႇတီႈလွႆသေ ဢဝ်ၵၢင်ႇၼႆႉ ယိုဝ်းသႂ်ႇၽုင်သိုၵ်း ဢၼ်ပိူၼ်ႈမႃး 100,000 ၼၼ်ႉ ႁႂ်ႈလႄႈ ႁဵတ်းၼၼ်ႁႂ်ႈၵေႃႈ ဢဝ်ၵၢင်ႇၼႆႉ ၸီႉၾႆးႁႂ်ႈၵေႃႈ ယိုဝ်းႁႂ်ႈ ယိုဝ်းႁႂ်ႈ သိုၵ်းၽၢႆႇၸူဝ်းသူဝ်းၶဝ်ၵေႃႈ လႆႈၵၢၼ်ႉၼႃႇ။ ပေႃးလႆႈၵၢၼ်ႉၵေႃႈ ၽၢႆႇလဝ်ႈပီႇၶဝ်သမ်ႉပေႉထႅင်ႈၼႃႇ။ ႁဵတ်းၼၼ်ႁႂ်ႈလႆႈဝႃႈ ၶုၼ်ပဵင်းၵေႃႈ ၵူၼ်းဢူး တဵဝ်းႁုၺ်ၶဝ် ၼပ်ႉယမ်မႃးၼႃႇ မိူၼ်ပီႈမိူၼ်ၼွင်ႉ ပဵၼ်ၵူၼ်းၵတ်ႉၶႅၼ်ႇမႃး တင်ႈတႄႇပၢင်တိုၵ်းၵႃႈၼၼ်ႉ လႆႈဢွင်ႇပေႉမႃး။ ၵမ်းၼႆႉ ၶဝ်ၵေႃႈ ၸီႉသီႈၶဝ်မႃးဢွၼ် ၶဝ်ဢွၼ်ပေႉ မိူဝ်ႈၵၢၵ်ႇသေႃးပႅတ်ႇထပ်ႈၼႃႇ။ မိူဝ်ႈၵၢၵ်ႇသေႃးပႅတ်ႇထပ်ႈၼၼ်ႉၵေႃႈ ပွႆးတိုၵ်းၵၢၵ်ႇသေႃးပႅတ်ႇထပ်ႈ ဢၼ်မႃးဢဝ်သိုၵ်းဝႅတ်ႉလွမ်ႉပႅတ်ႇထပ်ႈ မိူၼ်ၼင်ႇယႂ်းၵုင်ႇၵၢဝ်ႁေၵေႃႈ ၸီႉသီႈသမ်ႉဢွၼ်ၶဝ်ပေႉပွၵ်ႈၼိုင်ႈ။ ၵမ်းၼႆႉ ၶုၼ်ပဵင်းသမ်ႉမႃးဢွၼ်ၶဝ်ပေႉထႅင်ႈ ပွၵ်ႈထီႉသွင် ၶဝ်ၵေႃႈမီးထၢတ်ႈၸႂ်ၶိုၼ်ႈမႃး။ ပေႃးမီးထၢတ်ႈၸႂ်ၶိုၼ်ႈမႃးၵေႃႈ တေႃႇထိုင် ႁဵတ်းၵႃႈလႂ်ၵေႃႈပေႉ ႁဵတ်းၵႃႈလႂ်ၵေႃႈပေႉ တိုၵ်းၵႃႈလႂ်ၵေႃႈပေႉ တေႃႇထိုင်ၸဝ်ႈလဝ်ႈပီႇ သမ်ႉပေႃးလႆႈၶိုၼ်ႈပဵၼ်မိူင်း ၶိုၼ်ႈပဵၼ်ၸဝ်ႈႁေႃၶမ်း မိူင်းၸိၼ်းသေ ၵမ်းၼႆႉ ၵွပ်ႈပိူဝ်ႈဝႃႈ ၶဝ်ၶိုၼ်ႈယႂ်ႇမႂ်ႇသုင်မႃးယဝ်ႉၼႆ ၶဝ်သမ်ႉၽၢတ်ႇၵၼ်ၶႃႈ။ ၶဝ်ၽၢတ်ႇၵၼ် ၶဝ်ပီႈၼွင်ႉသၢမ်ၵေႃႉလႆႈၽၢတ်ႇၵၼ် လႆႈၵႂႃႇဢုပ်ႉမိူင်းၼႃႇ။ ၸဝ်ႈလဝ်ႈပီႇ ပဵၼ်ၸဝ်ႈႁေႃၶမ်း ဢုပ်ႉမိူင်းၼိုင်ႈ၊ ၸဝ်ႈၵူၼ်းဢူး ၵႂႃႇဢုပ်ႉမိူင်းၼိုင်ႈ၊ ၸဝ်ႈတဵဝ်းႁုၺ် ၵႂႃႇဢုပ်ႉမိူင်းၼိုင်ႈ။ ၶဝ်ပီႈၼွင်ႉသၢမ်ၵေႃႉလႆႈၽၢတ်ႇၵၼ်။ ပေႃးဝႃႈမီးၽူႈၵတ်ႉၶႅၼ်ႇ ဢၼ်ႁွင်ႉဝႃႈ ၶုၼ်ပဵင်းၼႆႉ ပဵၼ်ၽူႈမေႃဝၢင်းၽႅၼ် တပ်ႉသိုၵ်းၵေႃႈ ၶိုၼ်ႈယႂ်ႇမႂ်ႇသုင် ဢုပ်ႉလႆႈဝၢၼ်ႈမိူင်း ၼႂ်းၽႅၼ်ႇလိၼ်ၶႄႇတင်းမူတ်း ၼိုင်ႈၼႂ်းသၢမ် လႆႈၵႂႃႇၵႃႈၼၼ်ႉၶႃႈယဝ်ႉ။ ၼိုင်ႈၼႂ်းသၢမ် လႆႈၵႂႃႇတင်းၼမ်ၶႃႈ လႆႈၵႂႃႇတင်းၼမ်။ ႁဵတ်းၼၼ်သေ လႆႈပဵၼ်ၸုမ်းဢၼ်ၵႅၼ်ႇၶႅင်ႁႅင်းယႂ်ႇမႃး တေႃႇထိုင်ၸူဝ်းသူဝ်းသမ်ႉ ဢမ်ႇႁတ်းမႃးလိုပ်ႈမႃးလမ်းထႅင်ႈသေပွၵ်ႈ။ ၽၢႆႇသိုၵ်းတၢင်းမိူင်းၼိူဝ်ၵေႃႈ ယူႇတီႈႁူးတူဝ်ၼႃႇ။ ႁဵတ်းၼၼ်ႁေၵေႃႈ ၵူၼ်းသိုၵ်းၽၢႆႇၸူဝ်ႇၶျူဝ်ႇသမ်ႉ ယိၼ်းၶၢဝ်ႇဝႃႈ လူဝ်ႇလႆႈႁႅမ်ပႅတ်ႈမူတ်းမူတ်း ၼႆသမ်ႉ ၶိုၼ်းမႃးထႅင်ႈၵမ်းၼိုင်ႈ။ ၸဝ်ႈလဝ်ႉပီႇ သမ်ႉပၢႆႈ ဢဝ်တင်းၵူၼ်းမိူင်းႁေပၢႆႈ ၼႃႇ ပၢႆႈ။ မိူဝ်ႈၼၼ်ႉ ၶူင်ပဵင်းလၢတ်ႈဝႃႈ ၸဝ်ႈႁဝ်းလူဝ်ႇၵႂႃႇ သိမ်းဢဝ်မိူင်းမိူင်းၼိုင်ႈဢေႃႈ၊ ပေႃးဢမ်ႇၼၼ်တႄႉ ႁဝ်းတေ ဢမ်ႇၸၢင်ႈႁဵတ်းႁိုဝ် ပေႉပိူၼ်ႈလႆႈ။ ႁဝ်းမီးၵူၼ်း 5000၊ ပိူၼ်ႈမီးၵူၼ်း 100,000၊ ပိူၼ်ႈမႃး တႃႇတေႁႄႉၵင်ႈႁဝ်း။ ပေႃးႁဝ်းၵႂႃႇတိုၵ်း သိုဝ်ႈၼႃႈသိုဝ်ႈတႃၼႆႉ မိူၼ်ဢဝ်ၶႆႇၵႆႇၵႂႃႇထုပ်ႉမၢၵ်ႇႁိၼ်ၵူၺ်းဢေႃႈ ဝႃႈၸိူင်ႉၼႆ ၸင်းလဝ်ႉပီႇ။ လဝ်ႉပီႇၵေႃႈဝႃႈ ပေႃးၼၼ် ႁဝ်းတေလႆႈႁဵတ်းႁိုဝ်။ ၶူင်ပဵင်းၵေႃႈ လၢတ်ႈၼႄတၢင်းဢွၵ်ႇဝႃႈ ႁဝ်းလူဝ်ႇပၢႆႈ ၼႃႇ ႁဝ်းလူဝ်ႇပၢႆႈ ပၢႆႈႁႂ်ႈၶၢႆႉၵႂႃႇလႆႈ လၢႆလၢႆတီႈ။ ၸိူင်ႉၼၼ်ၶႃႈ။ ႁဝ်းလူဝ်ႇငိူင်ႉဝႄႈႁေၵွၼ်ႇ။ ပေႃးႁဝ်းငိူင်ႉဝႄႈႁေ ႁဝ်းၸင်ႇၵွႆႈႁွမ်ႁႅင်းႁဝ်း ၶိုၼ်းတိုၵ်းဢဝ်ၶိုၼ်း တီႈယူႇႁဝ်း။ ဢွၼ်ဢဝ်ၵူၼ်းငိူင်ႉဝႄႈ။ ၵမ်းၼႆႉ ၸဝ်ႈလဝ်ႉပီႇၵေႃႈ ၵွပ်ႈပိူဝ်ႈႁၵ်ႉၵူၼ်းဝၢၼ်ႈၵူၼ်းမိူင်းလႄႈ ဢွၼ်ၵူၼ်းမိူင်းပၢႆႈ ၵူၼ်းမိူင်းပၢႆႈ ပၢႆႈၸွမ်းလဝ်ႉပီႇၵႂႃႇတင်းမူတ်းႁေၵေႃႈ ၶူင်ပဵင်းၸင်ႇဝၢင်းၽႅၼ်ႁႂ်ႈ ဝၢၼ်ႈ တႃႇဝၢၼ်ႈၼိုင်ႈၼႆႉ ၼႃႇ တႃႇဝၢၼ်ႈၼိုင်ႈၼႆႉ ဢဝ်ပဵၼ်ယိူဝ်ႇ ဢဝ်ပဵၼ်ယိူဝ်ႇ ပုၼ်ႈတႃႇတေၽဝ်တပ်ႉၸူဝ်ႇၶျူဝ်ႇၶဝ်ထႅင်ႈၵမ်းၼိုင်ႈ။ ၵမ်းၼႆႉ ၽိူဝ်ႇထိုင် ၵူၼ်းဝၢၼ်ႈၵူၼ်းမိူင်းပၢႆႈၵႂႃႇမူတ်းယဝ်ႉ ၼႃႇ ၵူၼ်းဝၢၼ်ႈၵူၼ်းမိူင်းပၢႆႈဢွၵ်ႇၵႂႃႇမူတ်းယဝ်ႉ ႁေၵေႃႈ ၶူင်ပဵင်း ၸႂ်ႉႁႂ်ႈၵူၼ်းၼႆႉ ဢဝ်ၼမ်ႉမၼ်း ဢဝ်ယၢမ်း သႂ်ႇဝႆႉၼႂ်းဝၢၼ်ႈၼၼ်ႉတင်းဝၢၼ်ႈ ၼႃႇ သႂ်ႇဝႆႉၼႂ်းဝၢၼ်ႈၼၼ်ႉတင်းဝၢၼ်ႈ။ ၵႃႈတီႈ ၼမ်ႉႁူဝ်ပႄ ၼႃႇၶႃႈ ၵႂၢမ်းၶႄႇဝႃႈ ၼမ်ႉႁူဝ်ပႄ ၸႂ်ႉႁႂ်ႈၵူၼ်းမိူင်း ဢဝ်လိၼ် ဢဝ်ယၢမ်း ၸႂ်ႉႁႂ်ႈၵူၼ်းသိုၵ်းၼႆႉ ဢဝ်လိၼ် ဢဝ်ယၢမ်း ဢဝ်မဵဝ်းၾႆးၸၢင်ႈမႆႈၼႆႉ သႂ်ႇဝႆႉၵူႈႁိူၼ်း ႁႂ်ႈမီးၵူႈႁိူၼ်း ႁႂ်ႈၾႆးလႆႈမႆႈတင်းႁိူၼ်းတင်းႁိူၼ်းၼႃႇ။ ႁဵတ်းၼၼ်ႁေၵေႃႈ ၶဝ်ၵေႃႈပၢႆႈဢွၵ်ႇဢႃႇ ဝႆႉပဵၼ်ဝၢၼ်ႈမိူင်း မိူၼ်ၼင်ႇတိုၵ်ႉပၢႆႈၵႂႃႇမိူဝ်ႈၼႆႉႁေၵေႃႈ တိုၵ်ႉၶဝ်ႈၼမ်ႉတၢင်းၵိၼ်မီးၵူႈမဵဝ်း ၵေႃႈၽုၺ်ႇၽွတ်ႈတူဝ်မိူင်းဝႆႉၼႃႇ ၽုၺ်ႇၽွတ်ႈတူဝ်မိူင်းဝႆႉ။ ပေႃးလဝ်ႉပီႇၶဝ်ပၢႆႈၵႂႃႇၵႆယဝ်ႉ သိုၵ်းၸူဝ်ႇၶျူဝ်ႇၶဝ်ၵေႃႈႁွတ်ႈမႃးထိုင်။ ပေႃးသိုၵ်းၸူဝ်ႇၶျူဝ်ႇၶဝ် 100,000 ႁွတ်ႈမႃးထိုင်ၵေႃႈ ပိူၼ်ႈၵေႃႈတူၺ်းဝႃႈ ဢူဝ်ႈ ၶဝ်ပၢႆႈမူတ်းဢႃႇ ၼႂ်းဝၢၼ်ႈၼႆႉ ၶဝ်ပၢႆႈမူတ်းဢႃႇ ဢမ်ႇမီးၽႂ်ယူႇ။ ႁေၵေႃႈ သိုၵ်းၽၢႆႇၸူဝ်ႇၶျူဝ်ႇၶဝ်ၵေႃႈ ၶဝ်ႈၵႂႃႇ ၵွပ်ႈပိူဝ်ႈပႆတၢင်းႁိူဝ်ႉမႃးတင်းဝၼ်းၼႃႇ ၶဝ်ႈၵႂႃႇႁုင်ၵိၼ်ႁုင်ယမ်ႉ ႁဵတ်းၽၵ်းႁဵတ်းၶဝ်ႈၵိၼ် ႁေၵေႃႈ ပိူဝ်ႈႁိူဝ်ႉဢဝ်ၼႃႇၼေႃႈ။ ပေႃးႁိူဝ်ႉဢဝ်ၵေႃႈ ၽွမ်ႉၵၼ်ၼွၼ်းလပ်းပႆတင်းၶိုၼ်းၼႃႇ။ ၵမ်းၼႆႉ ယၢမ်းၵၢင်ၶိုၼ်း မိူဝ်ႈၶိုၼ်းလိုၵ်ႉလိုၵ်ႉၼႃႇ ယၢမ်းၵၢင်ၶိုၼ်းလိုၵ်ႉ 3 မူင်း ပေႃးၵၢင်ၶိုၼ်းလိုၵ်ႉ 3 မူင်းၼႆၼႆႉ ၶူင်ပဵင်း ၸႂ်ႉပိူၼ်ႈဢဝ်ၵၢင်ႇ ၸီႉၾႆးႁေၵေႃႈ ယိုဝ်းသႂ်ႇၼႂ်းဝၢၼ်ႈၼၼ်ႉ ႁႂ်ႈၾႆးၽဝ်မႆႈတင်းမူႇဝၢၼ်ႈပႅတ်ႈ။ ပေႃးၾႆးၽဝ်မႆႈတင်းမူႇဝၢၼ်ႈၼႆၵေႃႈ ၵူၼ်းသိုၵ်းတိုၼ်ႇမႃး ၵၢင်ၶိုၼ်း 3 မူင်းၼႃႇ မဝ်းတႃၼွၼ်းၵေႃႈမဝ်းတႃၼွၼ်း ႁိူဝ်ႉတၢင်းၵေႃႈႁိူဝ်ႉတၢင်းၼႃႇ မႃးတင်းဝၼ်းၼႃႇ ဢွၼ်ၵၼ်လႅၼ်ႈပၢႆႈ။ ပေႃးလႅၼ်ႈပၢႆႈသမ်ႉ ဢွၵ်ႇၵႂႃႇၽႃႇတပ်ႉသိုၵ်း တပ်ႉသိုၵ်းဢၼ်ၶဝ်ပႂ်ႉၽၵ်းတူဝႆႉ သမ်ႉၽုၺ်ႇဝႆႉၽၵ်းတူၼိုင်ႈ ၽၵ်းတူၼႃႈတၢင်းဢွၵ်ႇ။ ပေႃးလႅၼ်ႈဢွၵ်ႇၽၵ်းတူၼၼ်ႉ သမ်ႉလူဝ်ႇဝႅၼ်လူင်းၼမ်ႉၼႃႇ။ ပေႃးလႅၼ်ႈဢွၵ်ႇၽၵ်းတူၼၼ်ႉ ဝႅၼ်လူင်းၼမ်ႉ။ ၵမ်းၼႆႉ ၵူၼ်းသိုၵ်းၽၢႆႇၸူဝ်ႇၶျူဝ်ႇၶဝ် 100,000 ၽွမ်ႉၵၼ်ဝႅၼ်လူင်းၼမ်ႉမူတ်းၼႃႇ ဝႅၼ်လူင်းၼမ်ႉမူတ်း။ ႁေၵေႃႈ သမ်ႉၸႂ်ႉ တဵဝ်းႁုၺ် မႃးပႂ်ႉၽၼ်း ၵူၼ်းဢၼ်ၵၢၼ်းၶိုၼ်ႈၽင်ႇမၼ်း။ ၵူၼ်းဢူး သမ်ႉၵႂႃႇယႃႉၽၢႆ ၽၢႆၵူၼ်းဝၢၼ်ႈ ဢၼ်ႁဵတ်းဝႆႉၽၢႆလူင်ၼၼ်ႉ ယႃႉႁႂ်ႈၽၢႆပင်း ႁေၵေႃႈ ဢဝ်ၼမ်ႉထူမ်ႈပႅတ်ႈၵႂႃႇ။ သိုၵ်းၸူဝ်ႇၶျူဝ်ႇလႆႈတၢႆၵႂႃႇထႅင်ႈ 100,000 ၵႃႈတီႈၼမ်ႉပႄႇႁူဝ်ၼႃႇၶႃႈ။ ၼႆႉၵေႃႈ ပွင်ႇဝႃႈ ၼမ်ႉၵတ်ႉ ဢႃႇၸၢၼ်ႇၶူင်ပဵင်း ဢမ်ႇၼၼ်ၵေႃႈ ၶူင်ပဵင်းႁဝ်း မီးၼမ်ႉၵတ်ႉ လွင်ႈမေႃဝၢင်းၽႅၼ် ၵူၼ်း 5000 ပေႉၵူၼ်းလႆႈ 100,000 ထႅင်ႈပွၵ်ႈၼိုင်ႈၼႃႇၶႃႈၼႃႇ။ ၵမ်းၼႆႉၵေႃႈ ပီႈၼွင်ႉႁဝ်းၶႃႈမႃးလႄႈၵေႃႈ တွင်ႈၵႆႉမႃးသိုပ်ႇၶႆႈၼႄၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႆႈၵၼ်ၼႆၵွၼ်ႇ တွင်ႈၵႆႉသိုပ်ႇၶႆႈၼႄၵၼ် ပေႃးမီးပီႈၼွင်ႉၶဝ်ၵျိူၵ်ႈၸႂ် ပေႃးၵျိူၵ်ႈထွမ်ႇၼႆၵေႃႈ တဵၵ်းထုၵ်ႇၸႂ် တဵၵ်းထုၵ်ႇၸႂ်မႃးပၼ်ၼမ်ၼမ်။ သင်ဝႃႈမီးၵူၼ်းၵျိူၵ်ႈထွမ်ႇၵေႃႈ တေဢၢၼ်ႇထႅင်ႈဢွၵ်ႇၶႃႈ။ ၵေႃႈမီးပဵၼ်လၢႆတွၼ်ႈ တူဝ်ဢၼ်ဢဝ်မႃးတေဢုပ်ႇၼႆႉ တင်းမူတ်းမီး 300 ပၢႆၶႃႈ တူဝ်။ ၵူၺ်းၵႃႈ ႁဝ်းၶႃႈဢုပ်ႇၼႆႉ တိုၵ်ႉဢုပ်ႇတူဝ်လဵဝ်ၵူၺ်း တူဝ်လဵဝ် ဢၼ်ဝၢင်းတႃႇၵေႃႉလဵဝ်ၵူၺ်း တင်းၵိုတ်းထႅဝ် တင်းၼမ်ၶႃႈ ၵူၼ်းၵျႃႉၵူၼ်းၶႅၼ်ႇ။ မိူဝ်ႈလဵဝ်ၼႆႉ ဢုပ်ႇလွင်ႈ ဢႃႇၸၢၼ်ႇၶူင်ပဵင်းၵေႃႈ တေပဵၼ်သၢမ်တွၼ်ႈၵၼ် တေပဵၼ်သၢမ်တွၼ်ႈ ဢၼ်ပဵၼ်တွၼ်ႈထီႉၼိုင်ႈ တွၼ်ႈထီႉသွင် တွၼ်ႈထီႉသၢမ် တေၵေႃႈသိုပ်ႇဢုပ်ႇၵႂႃႇထႅင်ႈၶႃႈၼေႃႈ။ မၼ်းပႆႇယဝ်ႉငၢႆႈငၢႆႈၶႃႈ။ ၵူၼ်းၵျႃႉၵူၼ်းၶႅၼ်ႇ ဢၼ်ပဵၼ်ၵူၼ်းမီးတၢင်းႁူႉယႂ်ႇတႄႉတႄႉ ပဵၼ်ၵူၼ်းၵျႃႉၵူၼ်းၶႅၼ်ႇၶႃႈၼႃႇ။ မေႃဝၢင်းၽႅၼ် မေႃၸွႆႈၵၢၼ်ယႂ်ႇ ဢွင်ႇမႅင်ႇ တေႃႇထိုင်ၸဝ်ႈလဝ်ႈပီႇ ပေႃးၶိုၼ်ႈလႆႈပဵၼ်ၶုၼ်ႁေႃၶမ်းၶႃႈၼေႃႈ။ ႁဝ်းၶႃႈဢုပ်ႇၵၼ်ၼႆႉၵွၼ်ႇ ၵွပ်ႈပိူဝ်ႈမီးပီႈၼွင်ႉၶႅၵ်ႇမႃးလႄႈ တွင်ႈၵႆႉသိုပ်ႇထႅင်ႈၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈမီးတၢင်းႁူႉၼမ်ၼမ် ႁႂ်ႈႁႃပိင်ႇၺႃႇၼမ်ၼမ် ႁႃတၢင်းႁူႉၼမ်ၼမ် ႁႂ်ႈၽွမ်ႉၵၼ် ႁၵ်ႉၵၼ် ႁႂ်ႈမေႃၸွႆႈၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီသေၵမ်းၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။